ၶၢဝ်းသဵၼ်ႈတၢင်း ၼွင်ႉဢွၵ်ႇၽၢတ်ႇ ယၢၼ်ထုင်ႉမိူင်း တီႈတႂ်ႈထၢင်ႇ ၼႆဢိူဝ်ႈ ၼႆဢိူဝ်ႈ။ ပေႁႅင်းထၢင်ႇယႂ်ႇ ၸႂ်ပႃႇဝႃႇသၼႃႇ သွင်ၵျိူၵ်ႈၸိူဝ်ႉၸိူဝ်ႉၶိူဝ်း ပိူၼ်ႈႁႅင်းၼႃႇလီ လႆႈၶိုၼ်းဝူၼ်ႉတၢင်းလင်။ ၵေႃႈလႆႈၵႂၢင်ႈမႃးဝိုၼ်း ၵေႃႈလႆႈၵႂၢင်ႈမႃးဝိုၼ်း ပီႈၵေႃႈလဵၵ်ႉလိၼ် ဢမ်ႇႁၼ်သဵၼ်ႈတၢင်းဢမႃး။ ဝၢင်းဢၼ်ၼွင်ႉလႆႈပျေႃႇၼႃႇ ပီႈၵေႃႈယေႃးၵႃႇ ပိူၼ်ႈလႆႈတိူဝ်ႉထုၵ်ႇႁၢင်ႈ ဢမ်ႇၸၢင်ႈၶႅၼ်းလႆႈၸမ် ၶဝ်ႈၼႂ်းသႆႈတပ်ႉ မႃးပွတ်ႇႁိုဝ်ၸၢင်ႈယႃႇလႆႈလႃးလႃး။ ပႃးႁူဝ်ၸႂ်ၶႂ်ႈယွၼ်းလၢတ်ႈ ၽွင်းၸၢတ်ႈပၢၼ်ၼွင်ႉ ပဵၼ်လုၵ်ႈလဵင်ႉလုၵ်ႈလေႃး ထုင်ႉမိူင်းပိူၼ်ႈတၢင်ႇဢိူင်ႇ ပေႁႅင်းယဵၼ်ယိူင်ႈၸွမ်းၶဝ်ၼႃႈၼွင်ႉၼႃႈ။ မၢင်ၵေႃႉၵႆႉမေႃလိူင်ႈၵျၢမ်း ႁႃမီးတၢင်းဢၢႆ ပၼ်ပိူၼ်ႈတူၺ်းႁၼ်သၢႆလီႁူးဝူင်း လူင်းမႃးၸွမ်းၶႃႈ ၵႂၢမ်းၸႃသဵင်ၶႅင် ႁူဝ်လႅင်ၵႅၼ်ႇပုၼ်ႈ တဵၼ်းသၼ်လင်လူင်းသုၼ်း ၵေႃႉၼၢင်းပွႆႇၼႄပိူၼ်ႈတူၺ်းဢဝ်။ ၵဝ်ပႄႉလီၸၢၼ် ပၢၼ်လုင်းသၢဝ်မႄႈတႆး ၵႆႉသူင်ၵျိူၵ်ႈၽၢမ်း ပုင်ႇထုင်ႉပိူၼ်ႈလၢႆမိူင်း။ ထုင်ႉၵဝ်ႇထုင်ႉၵွၼ်ႇ ပူႇမွၼ်ႇဢွၼ်ႇ တေဝႆႉတႆးၼႆႉမၼ်း ႁွၼ်ႇႁိုဝ်ၸႂ်ၵူၼ်းလိူင်ႇ။ ပေႃးၼွင်ႉသူင်ႇၶႂ်ႈၶိူင်ႈ ယိူင်ႈထုင်ႉၼုင်ႈၶူဝ်း လၢတ်ႈၵႂၢမ်းပိူၼ်ႈၼႅၼ်ႈၼႃႇ ႁဝ်းဝႃႈၼၢင်းၼႆႉ ပဵၼ်သတ်းၵူၼ်း ဢမ်ႇၶႃႈလႃႇၼၵ်း ၼမ်ၼၵ်းလိၼ် ဢိူဝ်ႈၼႃႈ ဢိူဝ်ႈၼႃႈ။ ယိင်းႁၢႆၸၢႆးတႆး ၶႆႇသိူဝ်ၶိူဝ်း သၢင်ႈၶူင်းၵၢင် မိူင်းၵူၼ်း ၶူၼ်ၶဝ် ၸဝ်ႈႁဝ်းၼႆႉ ၸွင်ႇတၢၼ်ႇလိုမ်း ႁၢင်ႈလိုမ်းမႃးတူဝ်။ မၢင်ၵေႃႉၶႅၼ်း ပေႃးၵႂႃႇသေႃႉယူႇႁူမ်ႈၸွမ်းပိူၼ်ႈသေ ၸူဝ်ႈၵႅပ်ႉၸူဝ်ႈၵမ်း သမ်ႉႁဵတ်းၵႅင်လိုမ်း ၸိူဝ်ႉၶိူဝ်းၵဝ်ႇ ဢဝ်ပိူၼ်ႈၸွမ်းၶူဝ်။ ၵူဝ်တႄႉမဵဝ်းၼမ်ၸႂ်လွၵ်ႇလဵၼ်ႈ ယိူင်ႈယဵၼ်ငၢႆႈ မႄးလၢႆၽၢမ်း ပုင်ႇၸွမ်းပိူၼ်ႈလၢႆမိူင်း။ တႃႇလီဢၢႆသေၼူၵ်ႉၼႆႉ ၵႃၵႆႇပဵတ်းဢွၼ်ႇ တူဝ်ၵွၼ်ႇၼူၵ်ႉၵဵဝ်ႇဢိူင်ႇ ပိူၼ်ႈဢမ်ႇပိူင်ႇသဵင်ႁွင်ႉပၼ် သွတ်ႇလၢႆတွၼ်ႈထႄတိူင်း။ လိူင်ႈတႄႉ လိူင်ႈတႄႉ သူၼႆႉႁဵတ်းၵႅင် လိုမ်းပႅတ်ႈၵႂၢမ်းလုၵ်ႈတႆး လၢတ်ႈထႆးၵေႃႈဢမ်ႇပီႈ လီၸၢၼ်းသုတ်းပၢၼ် လီၸၢၼ်းသုတ်းပၢၼ်တႄႉဢေႃႈ တႄႉဢေႃႈ။ မၢင်ၵေႃႉ ယိူင်ႈယိူင်ႈႁၢင်ႈၶိူင်ႈ ပေႃးလိူဝ်ၸိူဝ်းၶဝ်ၸၢဝ်းထႆး တီႈတႄႉပဵၼ်တႆးလိုမ်းၶိူဝ်း မၢင်ၸိူဝ်းၼိုင်ႈၶႅၼ်းၼႃႇ ႁိုဝ်ႁူႉတၢင်းယၢၵ်ႈတၢင်းၽၢၼ်။ ၵၢၼ်ပူၼ်ႉၽွၼ်းတွၼ်ႈတႆး လႆႈမီးဝႆႉပဵၼ်ဢီႈသင်ၵေႃႈ ႁႄႉဢမ်ႇပေႃးၶႂ်ႈႁၼ်ၼႃႈၸွမ်း။ ပၢႆသမ်ႉထၢင်ႇလဵၵ်ႉၶိူဝ်းၵဝ်ႇ ၶဝ်ႈၵႂႃႇယုၵ်ႉယွင်ႈၽႃႇသႃႇ ၸိူဝ်ႉၶိူဝ်းပိူၼ်ႈတၢင်ႇယၢၼ် လီၸၢၼ်းတွၼ်းၼႅၼ်ႈဢဝ် လုတ်ႈလူတ်ႈၼႃႈယွမ်း။ ႁွမ်ႁူမ်ႈပႃးဝႃႈ ႁဝ်းၼႆႉ တႆးတႄႉတႆး ယူႇၼင်ႇၵဝ်ႇ၊ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ်၊ ၵဝ်တႄႉတႆး ၵိူတ်ႇမိူင်းပိူၼ်ႈမီးဝႂ် ၼႆဢေႃႈ ၼႆဢေႃႈ။ ထွမ်ႇၵႂၢမ်းမိူင်းၸႂ်လူႉ၊ ထွမ်ႇၵႂၢမ်းၸူႉၸႂ်လီ၊ ထွမ်ႇၶၼ်ၶူဝ်းၸႂ်သဝ်း၊ ထွမ်ႇၶၼ်ၶဝ်ႈၸႂ်သႅဝ်း၊ ထွမ်ႇလိၵ်ႈထမ်းၸႂ်ဢူၼ်ႈ၊ ထွမ်ႇၵႂၢမ်းႁူၼ်ၸႂ်ဝိုၼ်း၊ ထွမ်ႇပိူၼ်ႈလၢတ်ႈႁၢင်ႈငၢႆႈ ဢၢႆႁႃတၢပ်ႈဢမ်ႇမေႃ၊ ထွမ်ႇပိူၼ်ႈဝႃႈလိူင်ႇၼႃႈ ၵႂႃႇႁႃသမ်ႉဢမ်ႇႁၼ်၊ ထွမ်ႇပိူၼ်ႈဝႃႈၸမ်ၼႃႈ ၵႂႃႇႁိုဝ်ပေႃးယမ်၊ ထွမ်ႇၶၢဝ်ႇလႅပ်ႈပဵၼ်ႁဝ်း ၵဝ်တူၺ်းသမ်ႉပဵၼ်ပိူၼ်ႈ၊ ထွမ်ႇပိူၼ်ႈဝႃႈၶႅမ်ႉၼႃႈ ၵႂႃႇတူၺ်းလၢႆးၶုၵ်းလုၵ်ႉ၊ ထွမ်ႇၶၢဝ်ႇလႅပ်ႈၸႂ်တူဝ် ၸူဝ်ႈၵၼ်မၢင် ၸင်ႇႁူႉၶႃႈဢေႃႈ။ မႂ်ႇသုင်ၶႃႈ၊ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ၊ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႈဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး မဝ်းၵႃး ၵဵဝ်ႇၸၢၵ်ႈ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁွတ်ႈၽႅဝ်ထိုင်ပႃး ၸဵမ်ဢၼ်သြႃႇသမႃးၸဝ်ႈႁဝ်းၶႃႈ ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး ၵွပ်ႈပိူဝ်ႈတဵမ်လူၺ်ႈ မဵတ်ႉတႃႇတြႃး သဵတ်ႈၸႃႇတြႃး ပေႃႇမႃးၼႂ်းၵႄႈၵၢင် မၼေႃးၵမ်ႇ မၢၵ်ႇႁူဝ်ၸႂ် ပီႈၼွင်ႉတႆး လႆႈဢဝ်သႅင်ၾႆးထွင်ပိူင်းပၼ် ၵၢမ်ႇၸတႃႇဝႃႇသၼႃႇ လုၵ်ႈလၢၼ်ပီႈၼွင်ႉတႆး ၼင်ႇႁိုဝ်တေၶႅၼ်းလူင်ႉလႅၼ်ႇ မီးပိင်ႇၺႃႇၺၢၼ်ႇ တၢင်းၶႅၼ်းလူင်ႉလႅၼ်ႇ တၢင်းႁဵတ်းဢၢင်ႈသၢင်ႈပွင် တူၵ်းထွင်ႇယူႇၼႂ်းသၽႃႇဝၵႄႈၵၢင် ၽႃႇသႃႇလႂ် ဝၢၼ်ႈမိူင်းလႂ်သေတႃႉၼႆၵေႃႈ ၼင်ႇႁိုဝ်တေမီးတၢင်းႁတ်းႁၢၼ် မေႃပွင်ၵၢၼ်ႁႃလဵင်ႉတွင်ႉ မေႃယူႇၸွမ်းပီႈၸွမ်းၼွင်ႉ ယူႇၸွမ်းၵၼ်ပဵၼ်မုၵ်ႉပဵၼ်ၵေႃ ပဵၼ်ႁေႃပဵၼ်ႁိူၼ်း တၢင်းႁိူင်းပိုင်ႈသႂ် ဢေႃးဝႃႇတတြႃး ၵဵဝ်ႇၸႃး လႆႈမီးသဵၼ်ႈတၢင်းပႆ တီႈမၼ်းမူတ်းမၼ်းသႂ် ၸႂ်ၸႅတ်ႈၸႅင်ႈ တၢင်းလႅင်းပၢင်ႇ တီႈႁူပ်ႉထူပ်းၺႃး ၵဵဝ်ႇၸႃး ယဝ်ႉလႆႈဢွင်ႇပွင်ဝႃႈ ႁႂ်ႈႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၶတ်းၸႂ်ၶိုင်ပွင် ႁႂ်ႈမၼ်းတဵမ်ထူၼ်ႈ ၸေႉၸုင်တၢင်းယူႇလီ မၢၵ်ႈမီးတၢင်းႁတ်းႁၢၼ် တႃႇတီႈတေပွင်ၵၢၼ်ပၼ်ပီႈၼွင်ႉတႆး ပဵၼ်သႅင်ၾႆးထွင်ပိူင်းပၼ် မၼေႃးၵမ်ႇ ႁႂ်ႈပီႈၼွင်ႉတႆးႁဝ်းၶႃႈ ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ယူႇၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼေႃႈ။ ထွမ်ႇတႄႇငဝ်ႈ တေႃႇထိုင်ပၢႆသေလႄႈ ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ မႂ်ႇသုင်ၶႃႈ ပီႈၼွင်ႉတင်းလၢႆ ယူႇလႂ်ၵေႃႈ ယႃႇပေလိုမ်းၼႃႈ ၽႅဝ်ႁွတ်ႈမႃးယဝ်ႉ ပွႆးဢွၵ်ႇဝႃႈ မႃးလႄႈသူႁဝ်း ၵႂႃႇတီႈၸွင်ႇဝတ်ႉၽြႃးၸဝ်ႈသေ ၵႂႃႇတႆႈတဵၼ်း ယႃႇပေလိုမ်း ၸဵမ်ၼူၵ်ႉတူဝ်ၶဝ် သဵင်ၵွင်မွင်း သႅင်မူၼ်ႈပၼ်ယဝ်ႉ ပဵၼ်ၽိင်ႈထုင်းၶွင်ႁဝ်းမိူဝ်ႈၵွၼ်ႇ တႆႈတဵၼ်းၶဵင်ႇလႄႈ ပွႆႇထႅင်ႈပႃး လုၵ်ႈႁူင်းၽႆးမိၼ် ႁႂ်ႈၵျေႃႇမူၼ်ႈသိူဝ်း။ မႃး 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 ပီႈၼွင်ႉတင်းလၢႆ ၶိင်ႇလိူၼ်လႅင်း လီမူၼ်ႈသိူဝ်းၸႂ် ၽႆးတဵၼ်းလႅင်း ပိူင်ဝႆႉၵူႈၽၢႆႇ ၼူၵ်ႉတူဝ်ၶဝ်ၵေႃႈ ၵႃႈပဵၼ်ဝႅင်း ၸွမ်းၵၼ် ၵၢင်ၵႄႈပွႆး ၼုမ်ႇၸဵမ်ထဝ်ႈ ၸၢႆးလႄႈယိင်းၶဝ် ဢွၼ်ၵၼ်မႃး ယႃႇပေထိူင်းၼႃႈ ဢဝ်ထုၵ်ႇတဵၼ်းလႄႈတင်းသႃႇမွၵ်ႇ တၢၼ်ႈဝႆႉလူလွင်ႈ သေလႄႈယွၼ်းသူးဢဝ် ႁႂ်ႈယူႇလွတ်ႈၽေး။ မႂ်ႇသုင်ၶႃႈ ပီႈၼွင်ႉတင်းလၢႆ ယူႇလႂ်ၵေႃႈ ယႃႇပေလိုမ်းၼႃႈ ၽႅဝ်ႁွတ်ႈမႃးယဝ်ႉ ပွႆးဢွၵ်ႇဝႃႈ မႃးလႄႈသူႁဝ်း ၵႂႃႇတီႈၸွင်ႇဝတ်ႉၽြႃးၸဝ်ႈသေ ၵႂႃႇတႆႈတဵၼ်း ယႃႇပေလိုမ်း ၸဵမ်ၼူၵ်ႉတူဝ်ၶဝ် သဵင်ၵွင်မွင်း သႅင်မူၼ်ႈပၼ်ယဝ်ႉ ပဵၼ်ၽိင်ႈထုင်းၶွင်ႁဝ်းမိူဝ်ႈၵွၼ်ႇ ပဵၼ်ႁႅင်ႈလႄႈ ပွႆႇထႅင်ႈပႃးလုၵ်ႈႁူင်းၽႆးမိၼ် ႁႂ်ႈၵျေႃႇမူၼ်ႈသိူဝ်း။ မႃး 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 ပီႈၼွင်ႉတင်းလၢႆ ၶိင်ႇလိူၼ်လႅင်း လီမူၼ်ႈသိူဝ်းၸႂ် ၽႆးတဵၼ်းလႅင်း ပိူင်ဝႆႉၵူႈၽၢႆႇ ၼူၵ်ႉတူဝ်ၶဝ်ၵေႃႈ ၵႃႈပဵၼ်ဝႅင်း ၸွမ်းၵၼ် ၵၢင်ၵႄႈပွႆး။ ၼုမ်ႇၸဵမ်ထဝ်ႈ ၸၢႆးလႄႈယိင်းၶဝ် ဢွၼ်ၵၼ်မႃး ယႃႇပေထိူင်းၼႃႈ ဢဝ်ထုပ်ႉတဵၼ်း လႄႈတင်းသႃႇမွၵ်ႇ တၢၼ်ႈဝႆႉလူလွင်း သေလႄႈယွၼ်းသူးဢဝ် ႁႂ်ႈယူႇလွတ်ႈၽေး။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် 062 649 9249 ၶႃႈ။ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶဝ် ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႄႈ ပွင်ႇၸႅင်ႈလႅင်းပၼ်လႆႈ ထွမ်ႇတၢင်းၼႆႉဢေႃႈ တူၺ်းတၢင်းၼႆႉဢေႃႈ ၸႃႇၵၸႅၵ်ႇမႅင်ႇၽႄသျႄးပၼ်ၵူႈဝၼ်းဢေႃႈ ၼဵၵ်းတိတ်းတၢမ်းယဝ်ႉၶႃႈဢေႃႈ။ တၢင်းၼႆႉ တိုၵ်ႉထွမ်ႇယူႇလီလီ လပ်းပႅတ်ႈမွတ်ႇပႅတ်ႈဢေႃႈ ပေႃႈၸေးလေး။ ယူႇတၢင်းၼႆႉ တေပုၵ်ႉၸေႃႇတဵၼ်းၶွင်တႄႉတႄႉ လႆႈတီႈလႂ်ဢေႃႈ၊ ယူႇတၢင်းၼၼ်ႉ တေပုၵ်ႉၸေႃႇတီႈလႂ်လီဢေႃႈ၊ တေတႆႈဢွၵ်ႇဝႃႈဢေႃႈ လႆႈၶႃႈ။ ပွင်ႇၸႅင်ႈလႅင်း ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇလႅၵ်ႈလၢႆႈ ပိၼ်ႇလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် ၼင်ႇႁိုဝ်တၢင်းႁူႉတေၼမ် တၢင်းၵျၢင်ႉၵမ် ၼင်ႇႁိုဝ်တေၸႂ်ႉဝၢၼ်ႈတႂ်ႈဝၢၼ်ႈၼိူဝ် ႁဝ်းၶႃႈ ၸွႆႈၵၼ်ၶိုင်ပွင် ၽိင်ႈထုင်းလွင်ႈၽႃႇသႃႇသႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ ပိတ်ႉၸေးဢယေးယႂ်ႇ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ပိတ်ႉၸေးဢယေးယႂ်ႇ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ၸွမ်းၵၼ်ၼေႃႈ။ ၵူမ်ႈၵွမ်ႈၼွမ်းဝႆႈမႂ်ႇသုင် ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 1987 သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PAN KAO ဢေႃႈ။ ၸိူဝ်းၸမ်ႉပႆႇလႆႈ ၸႃႇၵၸႅၵ်ႇမႅင်ႇၽႄသျႄးပၼ် ဢမ်ႇပႆႇလႆႈၼဵၵ်းတိတ်းတၢမ်းၵေႃႈ ၸႃႇၵၸႅၵ်ႇမႅင်ႇၽႄသျႄးပၼ်သေလႄႈ ၼဵၵ်းတိတ်းတၢမ်းလႆႈ ၵုသူဝ်ႇဢၵျူဝ်း ၼမ်ႉတွၼ်းၽွၼ်းလီ တီႈပဵၼ်မင်ႇၵလႃႇ ယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈပဵၼ် ၶူဝ်ငိုၼ်းႁၢဝ်ၶမ်း ၶိူၼ်ႈငိုၼ်းၶိူၼ်ႈၶမ်း ၵုသူဝ်ႇငိုၼ်းၵုသူဝ်ႇၶမ်း လႆႈပဵၼ်သႅင်ၾႆး ၵၢႆႇပၼ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်း လႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ႁႂ်ႈပီႈၼွင်ႉႁဝ်းၶႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈသေလႄႈ မီးၸူၵ်ႈမီးလၢပ်ႈ လႆႈမၢၵ်ႈမီး လႆႈလီသေဢွၼ် တွၼ်းသေၵဝ်ႇ ၵူႈၸဝ်ႈၵူႈပႃးသေၵမ်းၶႃႈ။ တဵင်ႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမႃးမိူဝ်ႈၼႆႉ လေႃႇမုၼ်တူၼ်ႈၸႂ်ပၼ် ၼမ်ႉၵႂၢမ်းတႆးပၢၼ်ၵဝ်ႇ ၶွင်ၸၢႆးမူးလိင်ႇ ၸႃႇတိၵေႇသီႇ ႁိူၼ်းယေးပိူၼ်ႈၵေႃႈ ယူႇတၢင်းဝဵင်းႁႅင် ပီႈၼွင်ႉႁဝ်းၶႃႈ လေႃႇမုၼ်တူၼ်ႈၸႂ်ပၼ် လၢႆးႁႆႈၵွင်မွင်း ၵဵဝ်ႇလႄႈၵၢၼ်ႁႆႈၵၢၼ် ပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႉ ၵႂႃႇတူၵ်းသူး ယဝ်ႉၵေႃႈ ပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး ပူႇၵႄႇပူႇၵၢင်ႉ ပူႇယႂ်ႇၵူၼ်းလူင် သြႃႇသမႃး ပိူၼ်ႈၵေႃႈတေမီးတၢင်းမဵတ်ႉတႃႇတြႃး ၶျႃႉသူးပၼ် ၸဝ်ႈၶွင်မူႇမုၵ်ႉၸုမ်းပၢႆးမွၼ်း ၼႆႉပိူၼ်ႈႁွင်ႉဝႃႈ ၵႂၢမ်းဢဵၼ်ႁႄႉ မိူင်းတႆးပွတ်းၸၢၼ်း လိူင်ႈၼႃႈၶႃႈ ပွင်ႇၸႅင်ႈလႅင်းလီၶႃႈ။ ၼမ်ႉၵႂၢမ်းပူႇတိၵ်ႈၼိုင်ႈၵေႃႈ ၽႅဝ်မႃးယဝ်ႉ ပွႆႇဢွၵ်ႇဝႃႈ ပဵၼ်ၽူႈၶႅၼ်ႇၽူႈလူင်ႉလႅၼ်ႇ ၼမ်ႉၵႂၢမ်းတႆးပၢၼ်မႂ်ႇႁဝ်းၶႃႈၼေႃႈ ၸိုဝ်ႈဝႃႈ ၸၢႆးဝုၼ်းလွတ်ႈ။ ပေႃးဝႃႈဝုၼ်းလွတ်ႈၼႆႉ မၼ်းယူႇတၢင်းလႂ် ယူႇၽၢႆႇဢွၵ်ႇၶူင်း ပီႈၼွင်ႉႁဝ်းၶႃႈၼေႃႈ ယူႇတၢင်းၵဵင်းတုင်ၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ 12 ပၼ်းၼႃးၼႄႇ ဢမ်ႇၼၼ်ၵေႃႈ တၢင်းတႃႈၶီႈလဵၵ်း မိူင်းပူးမိူင်းပဵင်းၼႄႇ ပေႃးၶိုၼ်ႈတူၼ်ႈဝႃႈ ဝုၼ်းလွတ်ႈ ဝုၼ်းလွတ်ႈၼႄႇ ပီႈၼွင်ႉႁဝ်းၶႃႈၼေႃႈ လုၵ်ႈဢွၼ်ႇၵၢပ်ႈပၢၼ်မႂ်ႇ ၸွႆႈၵၼ်လေႃႇမုၼ်တူၼ်ႈၸႂ်ပၼ်ၶႃႈ။ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ။ မိူဝ်ႈၼႆႉ ႁူပ်ႉထူပ်းၺႃးၵၼ် ပဵၼ်ပွၵ်ႈတေႃႇႁူဝ် ဝၼ်းပုတ်ႉ တီႈ 1 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုင်ၺႃး ပဵၼ်လိူၼ် 11 မႂ်ႇ ၶိုၼ်ႈ 9 ၶမ်ႈ ဝၼ်းမိူဝ်ႈၼႆႉယဝ်ႉဢေႃႈ။ ပေႃးပဵၼ်လိူၼ် 11 ၵေႃႈ ပွင်ႇဝႃႈပဵၼ်လိူၼ်မၢၵ်ႇၶမ်းၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉၶဝ် မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလီဢမ်ႇလႄႇ တေၸႃႉႁဵတ်းႁႅၵ်ႈၵေႃႇတင်ႈ ပုၵ်းတင်ႈ ႁူပ်ႉထူပ်းၺႃး ဝၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ် 11။ ၶႃႈႁဝ်းပဵၼ်ၵူၼ်းတၼင်းၼူၺ်ႇတၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ တေၵူဝ်းၵႆႇ ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တႆႈၸွင်ႇလႆႈ လႆႈလီၼႃႇၶႃႈ ယႃႇပေလႆႈၵၢတ်ႈလႆႈၵျႃႉ။ ၵူၺ်းၼႃႇဝႃႈ လိူၼ် 11 မူၼ်းဢွၵ်ႇဝႃႈ ပီၼႆႉတေၵႂႃႇၺႃးႁူပ်ႉထူပ်း ဝၼ်းဢၢင်ႇၵႃး ဝၼ်းၵၢၼ်းတီႈ 7 လိူၼ် 11 မႂ်ႇၶိုၼ်ႈ 15 ၶမ်ႈ လိူၼ် 11 မူၼ်းပွႆႇဢွၵ်ႇဝႃႈ ပီႈၼွင်ႉႁဝ်းၶႃႈၼေႃႈ။ ဢလူဝ်း ၼိုင်ႈပီၼိုင်ႈပွၵ်ႈ ၽူႈလႂ်ၸဝ်ႈလႂ် ပႃးလႂ်ၵေႃႉလႂ်ၵူၼ်းလႂ် ဢမ်ႇဝႃႈယူႇၼႂ်းသၽႃႇဝလႂ် ဝၢၼ်ႈမိူင်းလႂ် ၽႃႇသႃႇလႂ် လေႃးၵုတ်ႉတရ လေႃးၵီႇယ သေတႃႉၼႆၵေႃႈ လႆႈၵၢတ်ႈလႆႈၵျႃႉ လႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်မႃး ၵူဝ်းၵႆႇၽႆးၸပ်းတဵၼ်းတႆႈ ၺႃးဝၼ်းဢွၵ်ႇဝႃႈလိူၼ် 11 ယဝ်ႉ လီသေလၢႆတၢင်းတႅၼ်းၼႃႇ ပီႈၼွင်ႉႁဝ်းၶႃႈ ၵွပ်ႈပိူဝ်ႈႁဝ်းၶႃႈတေလႆႈတိူင်ႇဢဝ်ၵုင်ႇၵူၼ်းမုၼ်ငဝ်း တၢင်းၵျၢင်ႉလီၵမ်လီ ၽြႃးတြႃးသင်ႇၶႃႇ သြႃႇသမႃး ပေႃႈမႄႈ ၽူႈယႂ်ႇၵူၼ်းလူင် တီႈပိူၼ်ႈၵျၢင်ႉလီၵမ်လီ ၼႂ်းၽွင်းယၢမ်းဝႃႈ 3 လိူၼ် 90 ဝၼ်းၼႆႉ ႁဝ်းတေလႆႈတိူင်ႇၵၢဝ်ႇသူးတွင်း တိူင်ႇႁႂ်ႈမျႃႉႁႂ်ႈထွၵ်ႇ မျွၵ်ႈပၼ်ၽူႈလႂ်ၵူဝ်းၵႆႇတႆႈ ၼင်ႇႁိုဝ်တေလႆႈယူႇလီမၢၵ်ႈမီး ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ ၶိူဝ်းတႆးႁဝ်း ပိူၼ်ႈထိုင်ႁွင်ႉဝႃႈ တႆးၽႆးဢွၵ်ႇဝႃႈ တႆးတဵၼ်းဢွၵ်ႇဝႃႈ ၶႅမ်ႉလီၼႃႇ ၼႂ်းၸၢတ်ႈပၢၼ်ၵူၼ်း ၽူႈတီႈပဵၼ်ပေႃႈပဵၼ်မႄႈ တိုၵ်ႉမီးလုၵ်ႈလဵၵ်ႉလုၵ်ႈလႅင် တႆႈပၼ်လုၵ်ႈလၢင်းလုၵ်ႈလၢၼ် လုၵ်ႈလဵၵ်ႉလုၵ်ႈလႅင်ယဝ်ႉ တႃႇၶဝ်တေယူႇၵႂႃႇၵိၼ်ၵႂႃႇၼႂ်းၵမ်ႇၽႃႇ ၶဝ်တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇၶွင်ၶဝ် ၵႂႃႇတူၵ်းယူႇဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင်လႂ် ၼႃးၵၢၼ်လႂ် ဢယွႆႇၵႃႈႁိုဝ်ၵႃႈလႂ်ၵေႃႈယဝ်ႉ သေတႃႉၼႆၵေႃႈ လုၵ်ႈလၢင်းလုၵ်ႈလၢၼ်ႁဝ်း တေဢမ်ႇယူႇၼႂ်းသၽႃႇဝတၢင်းတုၵ်ႉၶယၢပ်ႇၵိၼ်းၶႃႈ။ တေဢမ်ႇလႆႈၸွၼ်ၵိၼ်ၸွၼ်ယူႇ တေဢမ်ႇလႆႈႁႃတႃႇၵိၼ်တႃႇဢိုပ်းတႃႇ တၢင်းၵိၼ်တၢင်းယမ်ႉ တၢင်းၼုင်ႈတၢင်းဝႆ တၢင်းၵႂႃႇတၢင်းပႆ ၼႂ်းသၽႃႇဝၸၢတ်ႈပဵၼ်ၵူၼ်း ဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ပိူၼ်ႈၵေႃႈတေမဵတ်ႉတႃႇဢီးလူ။ ၶိူဝ်းတႆးႁဝ်း ပိူၼ်ႈထိုင်လႄႇၵၼ်တႆႈ တႆးၽႆးဢွၵ်ႇဝႃႈ တႆးတဵၼ်းဢွၵ်ႇဝႃႈ ၸိူဝ်းၸမ်ပႆႇလႆႈၵႂႃႇၽိတ်ႈပၢင်းမႃးဝႆႉၵေႃႈ ၽႂ်ၶႃႈၼႃႇ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉဝၼ်းတီႈ 1 ယဝ်ႉ ပဵၼ်ၼင်ႇၼႆၶႃႈၼေႃႈ။ ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉ ၶႅမ်ႉလီၼႃႇ ယႃႇပေလႆႈၵၢတ်ႈလႆႈၵျႃႉ တႃႇတီႈတေလႆႈၵူဝ်းၵႆႇတႆႈ ပေႃးႁဝ်းၶႃႈမီးပၵ်းပိူင် မီးယိူင်းမၢႆၶႃႈ။ ၵူၼ်းမီးပၵ်း ၵူၼ်းမီးပိူင် ၵူၼ်းမီးယိူင်းမၢႆတႄႉ ပိူၼ်ႈၵေႃႈယူႇလၢႆၵိၼ်လူင် ယူႇလူင်ၵိၼ်လၢႆ ယူႇပႅတ်ႈလၢႆၵႂႃႇပဵၼ်ဝၼ်းဝၼ်း ႁဵတ်းၵႂႃႇႁဵတ်းမႃး ဢလူဝ်း ပီႈၼွင်ႉၵဝ်ဢမ်ႇႁၵ်ႉၵဝ် ပီႈၼွင်ႉၵဝ်ဢမ်ႇလဵင်ႉၵဝ် လိုမ်းတူၺ်းဝႃႈ တိၼ်မိုဝ်း ၵိရိယႃႇတၢင်းပဵၼ်ၵူၼ်း 32 ယိူင်း 32 ပိူင် ႁဝ်းမီးၸေႉၸုင်ႇၵူႈသမ်ႇၵူႈလွင်ႈ ပိူၼ်ႈမီးႁူ ႁဝ်းမီးႁူ ပိူၼ်ႈမီးတႃ ႁဝ်းမီးတႃ ပိူၼ်ႈမီးၶႃ ႁဝ်းမီးၶႃ ပိူၼ်ႈမီးၶႅၼ် ႁဝ်းမီးၶႅၼ် ပိူၼ်ႈမီးမၢၵ်ႇဢွၵ်းဢေႃ ႁဝ်းမီးမၢၵ်ႇဢွၵ်းဢေႃ ပိူၼ်ႈမီးတႃသွင်ႁူၺ်ႇယူႇၼိူဝ်ႁူဝ်ဝႃႈ ပိူၼ်ႈၵေႃႈမီး ႁဝ်းၵေႃႈမီး ႁဵတ်းၼင်ႇႁိုဝ်ႁဝ်းပႂ်ႉထႃႈၵိၼ်ပိူၼ်ႈ ၸိူဝ်းၼင်ႇၼႆလူး။ မွင်ၵေႃႉတႄႉ ပိူၼ်ႈယူႇလၢႆၵိၼ်လူင် ပိူၼ်ႈၶုၵ်းၶူၼ်ႉဝူၼ်ႉလွင်ႈၼင်ႇၼႆ ၵူၺ်းၼႃႇဝႃႈ ၸိူဝ်းၸႃႉ ပိူၼ်ႈယူႇပႅတ်ႈလၢႆပႅတ်ႈလူင် ယူႇလူင်ၵိၼ်လၢႆ ယူႇလၢႆၵိၼ်လူင်ယဝ်ႉ ဢလူဝ်းလူဝ်း လွင်ႈလႂ်ၵေႃႈယဝ်ႉ ဢမ်ႇဝႃႈဢယွႆႇၵႃႈႁိုဝ်ၵေႃႈယဝ်ႉ ၵိရိယႃႇတၢင်းပဵၼ်ၵူၼ်း မီးမိုဝ်းမီးတိၼ် မီးတိၼ်မီးမိုဝ်း ပိူၼ်ႈၶေႃတၢင်းၶတ်းၸႂ် တႃႇတီႈတေႁႃလဵင်ႉတွင်ႉ မွင်ၵေႃႉၵၼ်ႇတေႃးတေႃးလႃႉ တၢမ်ႁၼ်ပိူၼ်ႈတၢင်းႁႃၵိၼ်ႁႃယမ်ႉလႆႈ ၼၼ်ႉယဝ်ႉ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်ႉၶိူဝ်းတႆးႁဝ်း တၢင်းႁိူဝ်ႈႁိူင်းပိူင်းသႂ်ၶႃႈ လွင်ႈသႅင်ၽႆး တႃႇတီႈတေထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇ ၼႂ်းသၽႃႇဝၸၢတ်ႈပဵၼ်ၵူၼ်း ၼင်ႇႁိုဝ်ယႃႇၸီႇဢုၸု ထၢတ်ႈတင်းသီႇ တေလႆႈၸေႉၸုင်ႇၽွမ်ႉၽဵင်ႇၵၼ် လိၼ်ၼမ်ႉလူမ်းၽႆး ၶိူဝ်းတႆးႁဝ်း ထိုင်ၼပ်ႉယမ်ယူႇတႃႇသေႇ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ ယႃႇပေလႆႈၵၢတ်ႈလႆႈၵျႃႉၼေႃႈ။ ၽူႈလႂ်ဢမ်ႇလႆႈတႆႈၼႆႉ ပဵၼ်ဢၼ်သေလၢႆတၢင်းတႅၼ်းၼႃႇ ၵူၺ်းၼႃႇၵေႃႈ ယႃႇပေလႆႈၶွႆပိူၼ်ႈၼေႃႈ။ မွင်ၵေႃႉ မိူဝ်ႈပိူၼ်ႈတိုၵ်ႉႁဵတ်းဢၢင်ႈသၢင်ႈပွင် ၸွမ်းသေႇ ၸွမ်းၼေး ၸွမ်းယႃႉ ၸွမ်းတဝ်ႇ ၸွမ်းၵဝ်း ၼင်ႇႁိုဝ်ပိူၼ်ႈတေဢမ်ႇလႆႈပုၵ်ႈၸေႃႇၵူဝ်းၵႂၢႆႇ ၵူၺ်းၼႃႇဝႃႈ ပေႃးပိူၼ်ႈပုၵ်ႈၸေႃႇၵူဝ်းၵႂၢႆႇ ပိူၼ်ႈလႆႈလီလႆႈပဵၼ် လႆႈၵတ်းလႆႈယဵၼ် လႆႈတူဝ်ႈလႆႈတွၼ်းယဝ်ႉ ပုၼ်ႈၽွၼ်းမျၢတ်ႈထွၵ်ႈမျွၵ်ႈပၼ်ယဝ်ႉ ၵႃးပိူၼ်ႈၵေႃႈလႆႈၶီႇပဵၼ်လမ်း ၶမ်းပိူၼ်ႈၵေႃႈမီးဢမ်ႇႁူႉၵႃႈလၢႆ ၵျၢပ်ႈၵႂႃႇတၢင်းလႂ် ပိူၼ်ႈဢၢပ်ႈပၼ်တၢင်းမဵတ်ႉတႃႇဢီးလူ တၢင်းသူတၢင်းႁဝ်း ဢဝ်လူဝ်ႇလူဝ်ႇ လွင်ႈၼႃႈၵၢၼ်ၼႃႈငၢၼ်း တၢင်းႁႃၵိၼ်ႁႃယမ်ႉ မိူၼ်လႆႈၽုၵ်ႇသွမ်ႈတူၼ်ႈငိုၼ်းတူၼ်ႈၶမ်းဝႆႉ ၵႂႃႇတၢင်းလႂ်ၵေႃႈ ပဵၼ်ငိုၼ်းပဵၼ်ၶမ်း ဝၵ်းပၢၵ်ႇသၢႆႉၵေႃႈမႃး ဝၵ်းပၢၵ်ႇၶႂႃၵေႃႈတဝ်ႈ ၶဝ်ႈၵေႃႈၵိုၼ်း ငိုၼ်းၵေႃႈၼမ် ၶမ်းၵေႃႈမၢၵ်ႈ ဢႃႇယုဝႃႇသၵေႃႈယိုၼ်းယၢဝ်း ဝၵ်းတဝ်ႈလွင်ႈလႂ်ၵေႃႈ ပဵၼ်ငိုၼ်းပဵၼ်ၶမ်း တၢင်းသုၶၶျၢမ်းသႃႇၼမ်လိူင်ႇၼႃႇ။ ၼၼ်ႉၵွပ်ႈပိူဝ်ႈမၵ်းမၼ်ႈမၼ်ႈၵိုမ်း ဢမ်ႇႁဵတ်းႁဵတ်းၵိုတ်းၵိုတ်း ဢမ်ႇၵႂႃႇၵႂႃႇၵိုတ်းၵိုတ်း ႁဵတ်းယဝ်ႉတၵ်းတေလႆႈၶိုတ်းတၼ်း တႃႇတီႈတေလႆႈၸႂ်ႉၸၢမ်ႁပ်ႉၶၢမ်ႇၽွၼ်းလီ ၼႂ်းၸၢတ်ႈပၢၼ်ၵူၼ်းၼၼ်ႉၼေႃႈ။ ၶုၵ်းၸႂ်လႆႈၶႆႈၸႂ်ထိုင် ဢဝ်တင်းသတ်ႉထႃႇ ၸေႇတၼႃႇ ၸိူမ်းၽိူၵ်ႇၸိုၼ်ႈၶၢဝ်သႂ် သေလႆႈၸႂ်ႉပိင်ႇၺႃႇၺၢၼ်ႇ ပရိယတ်ႉတိသႃႇသၼႃႇ ၶုၵ်းၶူၼ်ႉဝူၼ်ႉ ပႃႈၼႃႈပႃႈလင်သေလီလီယဝ်ႉ ယုၵ်ႉတူဝ်ယေႃးၶိင်းၵႂႃႇ ပုၵ်ႈၸေႃႇမႃးၵူဝ်းၵႂၢႆႇတႆႈ ႁႂ်ႈႁဝ်းၶႃႈလႆႈယူႇၼႂ်းၵႄႈၵၢင် ပတိပတ်ႉတိ ပုၵ်ႈၸေႃႇ ပုၵ်ႈၸေႃႇမႃးၵူဝ်းၵႂၢႆႇ တီႈႁိူၼ်းတီႈယေး ၽူဝ်မေးလႆႈၸူႉတုမ်ပွင်းလေႃး တႆႈပွင်းလေႃးၵၼ်ယဝ်ႉ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် သုတ်းတွင်းႁူမ်ႈႁွမ်းပွင်ၵၼ်ပႆသဵၼ်ႈတၢင်းလဵဝ်ၵၼ်။ ထုၵ်ႇမေႃပေႃႉၵႂၢမ်းႁဵတ်းတေႃႇၵေႃႈ မၢၼ်ႇလုၵ်ႈလၢၼ်ၵေႃႈ ဝႃႈငၢႆႈ ထွမ်ႇၵႂၢမ်းဢၢင်ႈဢၢၼ်းယိူင်းမၢႆ ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေးၽူဝ်မေးၵေႃႈ ဢမ်ႇလႆႈၼွင်ႇတႃႇမႆႈၸႂ်ၸွမ်းလုၵ်ႈလၢင်းလုၵ်ႈလၢၼ် လုၵ်ႈလၢၼ်ၵေႃႈ မႃးသိုပ်ႇသၢၼ်ဢဝ်ၶိူဝ်းပေႃႈၶိူဝ်းမႄႈ သိုပ်ႇသၢၼ်ဢဝ်ၶိူဝ်းဢုၵ်ႉၸႃႇပိၵ်ႉၸေး တီႈပေႃႈမႄႈႁဵတ်းႁၢင်ႈသၢင်ႈပွင်ဝႆႉပၼ် ၼင်ႇႁိုဝ်တေယူႇၵႂႃႇ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်။ ၼၼ်ႉၶႃႈယဝ်ႉ ယႃႇပေလႆႈၵၢတ်ႇလႆႈၵျႃႉၼေႃႈ။ ၵူၺ်းၼႃႇဝႃႈ ပွၵ်ႈတႃႇႁူႉဝၼ်းပုတ်ႉမိူဝ်ႈၼႆႉ ပႅၵ်ႉသမ်ႉဝႃႈပဵၼ်ဝၼ်းလိူၼ် 11 မႂ်ႇ ၶိုၼ်ႈ 9 ၶမ်ႈသေတႃႉၼႆၵေႃႈ ၶိူဝ်းတႆးႁဝ်းၶႃႈ ပွၵ်ႈတႃႇႁူႉဝၼ်းပုတ်ႉ ပိူၼ်ႈလႄႇၵၼ်ႁႂ်ႈမီးပွႆးမႃႇသႃႇ ပၢင်သွမ်ႈ ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတႃႇႁူႉၶိူဝ်းတႆး ပိူၼ်ႈလႄႇၵၼ်ငိူင်ႉဝႄႈ ဢမ်ႇလႄႇဢမ်ႇလီ တေၸႃႉႁဵတ်းႁႅၵ်ႈၶႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်းပႃး ဢမ်ႇလႄႇဢမ်ႇလီ တေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇ ၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ။ မၼ်းမူၺ်ႉလွင်ႈၵူၺ်ႈလွႆဢွႆႈ မိူဝ်ႈၼႆႉ ဢမ်ႇလီတေၸႃႉၽုၵ်ႇသွမ်းတႅပ်းဢိတ်ႇၵိၼ် ၵူၺ်ႈလႄႈဢွႆႈၶႃႈ။ မိူဝ်ႈၼႆႉ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈပႆမႃး ၽီၵိၼ်မႃႉပႃး ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈၶႃႈ။ ၵူၺ်းၼႃႇဝႃႈ တၢၼ်ႇတၢၼ်ႇယႃႇယႃႇ တႃႇႁဵတ်းႁႅၵ်ႈလႆႈ မိူဝ်ႈၼႆႉ ၽုၵ်ႇသွမ်း ဢဝ်မွၵ်ႇဢဝ်လူင် လႆႈယူႇၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပႃႇထူၺ်ႈၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တီႈဢမ်ႇပႆႇသဵင်ႈ ယႃႇပေၶျႃႉဝႆႉတီႈတႅမ်ႈ ဢဝ်ၵူဝ်းၵႂၢႆႇဝႆႉတီႈသုင်ၶႃႈ။ ၵွပ်ႈပိူဝ်ႈဝႃႈ ၶွင်မီးၵႃႇထႃႇ ၶွင်မီးဢၸရိယမဝ်းၵႃး ၼႂ်းလႅမ်ႈတဵၼ်းၼၼ်ႉၼၼ်ႉ ပွင်လေႃးပႃး မွၵ်ႇမႆႉ တီႈသြႃႇသမႃး သြႃႇတေႃႇၸဝ်ႈဢရိယသင်ႇၶႃႇ ၸဝ်ႈႁဝ်းမႅတ်ႉတႃႇ တီႈၸဝ်ႈႁဝ်းၶႃႈ လႆႈဢဝ်မွၵ်ႇမႆႉ တီႈတၵႃႇႁဵတ်းပဵၼ်ဢူတ်ႇမွၵ်ႇ ႁဵတ်းပဵၼ်ၶူဝ်းမွၵ်ႇ ဢဝ်မႃးလွင်းမွၵ်ႇ ၼႂ်းဝၼ်းသိၼ်ဝၼ်းၽြႃး ၸဝ်ႈႁဝ်းလႆႈဢဝ်လူင်းသိမ်ႇ ၼႂ်းဝႃႇ 3 လိူၼ် မႅတ်ႉတႃႇ ႁႂ်ႈၶႃႈပေႃးၸရိပၢၼ်ၵဝ်ႇ လႄႈဢဝ်မႃးႁဵတ်းပဵၼ်မုၼ်ၽွင်ၼွၵ်ႈလေႃး ၶိုင်ပွင်ဢွၵ်ႇမႃးပဵၼ်လႅမ်ႈတဵၼ်းၸဝ်ႈ တဵၼ်းႁွမ်ၸဝ်ႈၶုၼ်သိၵျႃးၼႆလႄႈ တီႈဢမ်ႇသဵင်ႈ ဢမ်ႇလီၶျႃႉဝႆႉတီႈတႅမ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃးမိူဝ်ႈၼႆႉ ပဵၼ်ဝၼ်းမႁႃႇသရေႃးၵ ၶဝ်ႈလူၼ်ႉၶိုၼ်ႈတူင်ႇယၢၼ်း လႆႈလီၶႃႈ။ ယဝ်ႉၵေႃႈ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်လႆႈၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်း လႆႈလီၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ် 11 မႂ်ႇ ၼႂ်းငဝ်းလိူၼ်ႁူၺ်ႇတီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃးၼႆႉၵေႃႈ တေမီးၵျႃႇသပတေး ဝၼ်းၽတ်းတီႈ 2 လိူၼ် 11 မႂ်ႇ ၶိုၼ်ႈ 10 ၶမ်ႈ၊ ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 3 လိူၼ် 11 မႂ်ႇ ၶိုၼ်ႈ 11 ၶမ်ႈ၊ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီၶႃႈ။ ဝၼ်းႁူဝ်ၶဝ်ႈ တေၺႃးဝၼ်းၸၼေႇ ဝၼ်းသဝ်တီႈ 4 လိူၼ် 11 မႂ်ႇ ၶိုၼ်ႈ 12 ၶမ်ႈ။ ၵွပ်ႈပိူဝ်ႈဝႃႈ လိူၼ် 11 တေၵႂႃႇမူၼ်း မႂ်ႇၶိုၼ်ႈ 15 ၶမ်ႈ ႁူပ်ႉထူပ်းၺႃး ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 7 ၼၼ်ႉၼေႃႈ တေပဵၼ်ဝၼ်းဢွၵ်ႇဝႃႈ ၵႂႃႇၵၢၼ်ၵႂႃႇၵျွင်း ပွင်ၵၢၼ်လီ ၵွင်းမူးၵုသူဝ်ႇၵၼ်သေလႄႈ ၽြႃးတေလူင်းမိူင်း ၼႂ်းဝၼ်းပွၵ်ႈတႃႇႁူႉ ဝၼ်းပုတ်ႉတီႈ 8 လိူၼ် 11 လွင်ႈ 1 ၶမ်ႈၼၼ်ႉၶႃႈ။ ဝၼ်းၼၼ်ႉ ၽြႃးတေလူင်းမိူင်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတေပူၵ်းၶဵင်ႇတၢင်ႇပုတ်ႈၵေႃႈ မီးဝၼ်းတီႈ 2 ဝၼ်းတီႈ 3 ဝၼ်းတီႈ 4 ၶႅမ်ႉလီၼႃႇၶႃႈ။ တေၸႃႉပူတ်းၶဵင်ႇတၢင်ႇပုတ်ႈၵၼ် ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းသဝ်လဵဝ်လႆႈ သီႇသဝ်လီၶႃႈ။ ၵမ်ႈၼမ်ၼမ် ပိူၼ်ႈလႄႇၵၼ် ဝၢႆႇၼႃႈၶဵင်ႇတၢင်ႇပုတ်ႈ ၵႂႃႇတၢင်း တႃႇၵႂႃႇၼႃႈၽၢႆႇတၢင်းဢွၵ်ႇ တီႈၵၢင်ဝၼ်းဢွၵ်ႇမႃးၼၼ်ႉ ပိူၼ်ႈႁွင်ႉၼႃႈၽၢႆႇတၢင်းဢွၵ်ႇ၊ ၵွင်ႈလင် ၵႂႃႇၼႃႈၽၢႆႇတၢင်းတူၵ်း၊ ယဝ်ႉၵေႃႈ ဝၢႆႇၼႃႈၵႂႃႇတၢင်းႁွင်ႇတၢင်းၼိူဝ်၊ ၵွင်ႈလင်ၵႂႃႇတၢင်းၸၢၼ်းတၢင်းတႂ်ႈ ၼၼ်ႉပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ၊ ဢမ်ႇၸႂ်ႈႁွင်ႉဝႃႈ ၶဵင်ႇသၢင်ႇပုတ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းတႆးႁဝ်းတႄႉတႄႉ ပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ၊ တၢင်ႇယဝ်ႉတေလႆႈပုတ်ႈ၊ ဢမ်ႇၸႂ်ႈဝႃႈ တၢင်ႇဝႆႉ တင်းလိူၼ်တင်းပီ တင်းဝူင်ႈတင်းဝၼ်း ဢမ်ႇပုတ်ႈ ဢမ်ႇၸႂ်ႈ။ ပိူၼ်ႈႁဵတ်းၶိုၼ်ႈမႃး ၼႂ်းၽွင်းယၢမ်းလိူၼ် 11 မႂ်ႇသေလႄႈ ပေႃးထိုင်ၽွင်းယၢမ်းဝၼ်းၽြႃးလူင်းမိူင်း လႆႈတိူင်ႇၵၢဝ်ႇ ႁႂ်ႈၽြႃးပဵၼ်ၸဝ်ႈႁဝ်းၶႃႈ လႆႈမဵတ်ႉတႃႇမင်ႇၵလႃႇပၼ် ၸဝ်ႈႁေႃၸဝ်ႈႁိူၼ်းၸဝ်ႈယေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး ယူႇလီမၢၵ်ႈမီးၵႂႃႇၼႃႈ ၼင်ႇႁိုဝ်ႁဝ်းၶႃႈ တေလႆႈၵမ်ႉထွၵ်ႈတေႃႇပုတ်ႉထသႃႇသၼႃႇ ႁႂ်ႈပုတ်ႉထသႃႇသၼႃႇ ၶိုၼ်ႈယႂ်ႇႁိူဝ်ႈႁိူင်းပိူင်းသႂ်ၵႂႃႇ တေႃႇပေႃးထိုင် 5000 ပီမိူင်းယဝ်ႉ။ ပုတ်ႉထၵေႃးတမ ၽြႃးပဵၼ်ၸဝ်ႈ ပိူၼ်ႈၵေႃႈဝႆႉၶၢဝ်းတၢင်းပၼ်ဝႃႈ ပေႃးထိုင်ၽွင်းယၢမ်းလိူၼ် 11 လွင်ႈ 8 ၶမ်ႈယဝ်ႉ ဢွၼ်တၢင်းလိူၼ် 11 လွင်ႈ 8 ၶမ်ႈယဝ်ႉ 3 ဝၼ်း 7 ဝၼ်း ပိူၼ်ႈႁႂ်ႈၸုၼ်ႉ ပိူၼ်ႈႁႂ်ႈယႃႉယဝ်ႉ ၶဵင်ႇတၢင်ႇပုတ်ႈ ပိူၼ်ႈထိုင်ႁွင်ႉဝႃႈ တၢင်ႇယဝ်ႉတေလႆႈပုတ်ႈ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ယူႇဝၢင်းႁိူၼ်းလဵဝ်ၵၼ် လုၵ်ႈလၢင်းလုၵ်ႈလၢၼ်ၼမ် ပိူၼ်ႈတေမႃးၸူႉတုမ်ပွင်လေႃးၵၼ် ၸႃႉၸိူဝ်းၼႆႉ ၼႂ်းၶွမ်ႇပၼီႇ ပေႃႈလဵင်ႉမႄႈလဵင်ႉ ၶိင်းသထေး ၼၢႆးသထေး ပိူၼ်ႈႁႂ်ႈ တပႄးတပၢၼ်း လုၵ်ႈၵိၼ်ၸၢင်ႈပိူၼ်ႈ မႃးႁဵတ်းၸွမ်းၵၼ် ၶႅမ်ႉၼႃႇၶႃႈ။ ၵူၺ်းၼႃႇ ယႃႇပေႁဵတ်းၸမ်ၵူၺ်ယုၵ်းယၵ်း သွင်ႇၽႆးဝႃႈ ၵျွင်းၽႆးဝႃႈ ၵူမ်ႇၶီႈမႃဝႃႈ ၸႃႉၸိူဝ်းၼႆႉ ပိူၼ်ႈဢမ်ႇလီႁဵတ်းၸမ်ၶႃႈ။ လႆႈဢိင်ႁွင်ႈၼမ်ႉၼႆ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်တီႈၽၵ်းတူပႃႇတႅင်းၼႆ တီႈၸၢၼ်းႁိူၼ်းၼႆ ၵၢင်ပၢင်ႇဝႅင်းႁိူၼ်းၼႆႉ ၸႃႉၸိူဝ်းၼႆႉ ယဝ်ႉၵေႃႈ ၵၢင်ပၢင်ႇဝႅင်းၵျွင်း တၢင်းၶိုၼ်ႈၶူဝ်လႆၵျွင်း ဢမ်ႇၼၼ်ၵေႃႈ တီႈၼႃႈၵွင်းမူး ၼႆႉ ပိူၼ်ႈႁွင်ႉဝႃႈ ၶဵင်ႇတၢင်ႇပုတ်ႈ ၼႂ်းၽွင်းယၢမ်း လိူၼ် 11 မူၼ်းဢွၵ်ႇဝႃႇ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈၵျွင်းဝတ်ႉၽြႃးသိင်ၶႃႈ ပိုတ်ႇၽုၺ်ႇၵူႈမိူဝ်ႈၵူႈဝၼ်း ၽႂ်ဢိတ်းၼိုင်ႈၶႃႈၼေႃႈ။ ၵႂႃႇယဝ်ႉ ပေႃးဢမ်ႇတၼ်းၶိုတ်းပိူၼ်ႈၵေႃႈ ပွင်ႇလႅင်းတီႈမၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ဝဵင်းၵဵင်းမႂ်ႇ ပေႃးပဵၼ်တီႈၵျွင်း ပုၵ်ႉၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး ၸပ်းၽၵ်းတူဝၢင်းၵျွင်းၼႆႉ မဵတ်ႉပုင်ႁၢင်ႈၶူးဝႃးၸဝ်ႈႁဝ်းၶႃႈၵေႃႈ ၸေႇၸုင်ႇယဝ်ႉဢေႃႈ။ ယဝ်ႉၵေႃႈ ပေႃးဢဵၼ်ဢၢၼ်းတီႈတေၵႂႃႇ သုၼ်ၶေႃႈမုၼ်းဝဵင်းၵုမ်ၵၢမ်ၼႆႉၵေႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ၶႃႈ။ သၢင်ႈၵၢၼ်းသၢင်ႈပႅင် ၽြႃးပဵၼ်ၸဝ်ႈ မဵတ်ႉပုင်ႁၢင်ႈၶူးဝႃးၸဝ်ႈႁဝ်းၶႃႈ ၽိတ်ႈပၢင်းၵႂႃႇဝႆႉပၼ် ၸေႇၸုင်ႇယဝ်ႉ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇၼႆႉၶႃႈဢေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းႁၢင်လူင် သၼ်ပူလူၺ်း ၼွင်ၵႅဝ်ႈ ၵႂႃႇပုၵ်ႉၸေႃႇတီႈသႅင်ႇမႃးလႆးသမုၼ်ၽႆး ၼႃႈၵျွင်းဝတ်ႉသီသုၽၼ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ မႃးၼႂ်းဝဵင်းလမ်းပုၼ်းဢေႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းသၼ်ပႃႇတွင်း မႄႈဝၢင်း ၵႂႃႇပုၵ်ႉၸေႃႇတီႈမႄႈဝၢင်းဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆဢိၼ်းထၼူၼ်း ၵႂႃႇပုၵ်ႉၸေႃႇတီႈမႂ်ႇၶႃႈၼႃႈ တီႈသႅင်ႇလၢၼ်ႉ သီႇတႃႇၽွၼ်း ၶွင်မႄႈတိမ်ၶႃႈ ယူႇတီႈၼႃႈၵျွင်းဝတ်ႉၶူင်ပဝ်ႇၼိူဝ် ႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ် လူင်းလွႆဢိၼ်းထၼူၼ်းမႃး ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇၽၢႆႇၶႂႃ ၶဝ်ႈၵႂႃႇတၢင်းၵျွင်းဝတ်ႉၶူင်ပဝ်ႇၼိူဝ်ယဝ်ႉ။ သႅင်ႇလၢၼ်ႉသီႇတႃႇၽွၼ်း ယူႇတီႈႁိမ်းသုမ်ႉၽၵ်းတူဝၢၼ်ႈ ၼႃႈၵျွင်းဝတ်ႉၶူင်ပဝ်ႇၼိူဝ်ၼၼ်ႉၶႃႈ ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းႁွတ်ႈတၢင်းလွႆတဝ်ႈ ပုၵ်ႉၸေႃႇၵူဝ်းၵႆႇလႆႈ တီႈႁွတ်ႈၶႃႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃႈၼွႆႉ မႄႈၼႃႈၸွၼ် သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႉၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းၶႃႈ ၵႂႃႇယၢပ်ႇမႃးယၢပ်ႇ ၶိုၼ်ႈႁူၺ်ႈၶိုၼ်ႈလွႆ မိူဝ်းၵႂႃႇယူႇယၢၼ်ၵႆၵေႃႈ ၼႅတ်ႈပုၵ်ႉၸေႃႇမႃးဝႆႉဢွၼ်တၢင်း ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈၽိတ်ႈပၢင်းမႃး ပုၵ်ႉၸေႃႇၵူဝ်းၵႆႇတႆႈ တီႈႁိူၼ်းတီႈယေးၽူဝ်မေး တေလႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၼႃႈႁိူၼ်းတႃယေး ဢုၵ်ႉၸႃႇပိၵ်ႉၸေး တေလႆႈၽႄလွတ်ႈ ၽႄလွတ်ႈလၢၼ်ႇ ၽႄၵၢင်ႈယၢၼ်ၵၢင်ႈလူင်း ဢလၢင်းလွင်ႈလႂ် ၼင်ႇႁိုဝ်ႁဝ်းၶႃႈ တေမီးဢမျၢတ်ႈၼမ်တွၼ်းၵႂႃႇၼႃႈ။ ဝဵင်းၶုၼ်ယူမ်း ပုၵ်ႉၸေႃႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸေႃႇလႆႈ တီႈသႅင်ႇတီႈပိူၼ်ႈ သွမ်ႈၽူင်း မႄးၽူင်းမိုဝ်းထိုဝ်ၼၼ်ႉၶႃႈ ၼႃႈၵျွင်းဝတ်ႉၵမ်ႉၵေႃႇ။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃႇ ပုၵ်ႉၸေႃႇလႆႈ တီႈထမ်ႈပႃႇၶႃႈ တီႈသႅင်ႇၵႃႇၽီႇၸၢင်ႉထႆး တီႈႁိမ်းထမ်ႈပႃႇ တၢင်းႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇ ဝၢၼ်ႈလၵ်း ထႆးမွၵ်ႇ ၸမ်ပေႇ တီႈၼွင်ႉယိင်းသၢဝ်ၶမ်းၽူင်း တီႈသႅင်ႇၵႃႇၽီႇၸၢင်ႉထႆး။ ပီႈၼွင်ႉတၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃႉ မႃးၼႂ်းဝဵင်းပၢင်မၢၵ်ႇၽႃႉၶႃႈ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး မိူင်းပၢႆးဢေႃႈ ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းသၢင်လုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈဢေႃႈ။ မႂ်ႇသုင်ၶႃႈ။ ၶႃႈ ပေႃႈၸေးလေးၶႃႈ။ ဢေႃႈ တႆႈတဵၼ်းလၢႆဝၼ်းလၢႆၶႃႈ။ ၵူၼ်းဝၢၼ်ႈသင်လုၵ်ႈ။ ၶႃႈ လႆႈၶႃႈ ဢမ်ႇႁူႉၶႃႈၼႃႇ။ ဢေႃႈ ဢမ်ႇႁူႉလုၵ်ႈဝၢၼ်ႈလႂ်ၼေႃႈ လုၵ်ႈၼေႃႈ။ လုၵ်ႈပုၵ်ႉၸေႃႇတီႈလႂ်မႃးလႃႇလုၵ်ႈ။ တီႈဢၼ်ၼႃႇ ဝတ်ႉမႄႈၸၢမ် မႄႈၸၢမ်ထီႇဝီႇ လမ်းပုၼ်းၼႆႉဢေႃႈ။ ဢေႃႈ တီႈဝၢင်းၸဝ်ႈမႄႈၼေႃႈ။ ဢေႃႈ။ ဝၢင်းၸဝ်ႈမႄႈ ၸိုဝ်ႈမႃးၶႃႈ။ ပုၵ်ႉၸေႃႇ ပိူၼ်ႈႁွင်ႉသိုဝ်ႉလုၵ်ႈၼေႃႈ၊ ပုၵ်ႉၸေႃႇဢဝ်ၵုင်ႇဢဝ်မုၼ်ၼေႃႈ၊ ပၢင်းၶဝ် ဢေႃႈ ၶဝ် ပုၵ်ႉၸေႃႇ ၼေႃႈ။ မႃးၶႃႈ။ မီးဝၼ်းထီႉ 2 ဝၼ်းထီႉ 3 လုၵ်ႈ၊ ဝၼ်းထီႉ 2 ဝၼ်းထီႉ 3 ယဝ်ႉၵေႃႈ ဝၼ်းလိူၼ်မူၼ်းဢွၵ်ႇဝႃႇၼႃႇ လုၵ်ႈၼႃႇ၊ ဝၼ်းထီႉ 7 ထီႉ 8 ၼေႃႈ။ ဢေႃႈ။ ဝၼ်းလိူၼ်မူၼ်း ဝၼ်းဢွၵ်ႇဝႃႇ ၵၢင်ၶမ်ႈၵၢင်ၼႂ်ၶႃႈ။ ၵၢင်ၼႂ်လႆႈ ၵၢင်ၶမ်ႈလႆႈလုၵ်ႈ၊ ပေႃးလုၵ်ႈၶဝ်တေၵႂႃႇၵျွင်းၵၢင်ၼႂ်ၵေႃႈ တႆႈၵၢင်ၶမ်ႈၼေႃႈ၊ ပေႃးတေၵႂႃႇၵၢင်ၶမ်ႈၵေႃႈ တႆႈၵၢင်ၼႂ်ၼႆၼေႃႈ။ ဢေႃႈ ပိူၼ်ႈဢွၵ်ႇဝႃႇ ဝၼ်းထီႉ 7 ႁဝ်းတွင်ႈတႆႈဝႆႉ ၵၢင်ၶမ်ႈဝၼ်းထီႉ 6 ၶႃႈၼေႃႈ။ ဢမ်ႇၸႂ်ႈ တႆႈဝၼ်းထီႉ 7 လုၵ်ႈ ပေႃးဝၼ်းထီႉ 6 ဢေႃႈ ပဵၼ်ဝၼ်းၽိတ်းယူႇလုၵ်ႈဢႃႈ ၼေႃႈ။ ဢေႃႈ ဝၼ်းထီႉ 7 ပဵၼ်ဢွၵ်ႇဝႃႇၶႃႈၼေႃႈ။ ၸႂ်ႈ ၸႂ်ႈ ၸႂ်ႈၶႃႈ။ ဝၼ်းၼၼ်ႉပဵၼ်လိူၼ် 11 မူၼ်း တႆႈၽႆးဢွၵ်ႇဝႃႇ တႆႈတဵၼ်းဢွၵ်ႇဝႃႇၼေႃႈလုၵ်ႈၼေႃႈ။ ဢေႃႈၶႃႈ လၢႆမူင်းၵေႃႈ လၢႆမူင်းၶႃႈ။ ပေႃးဢၼ်ၼၼ်ႉ ပေႃးဝၼ်းဢွၵ်ႇဝႃႇၼၼ်ႉ လႆႈလီတင်းဝၼ်းလုၵ်ႈ လုၵ်ႈလႆႈယူႇၶိင်ႇလႂ်တႆႈလႆႈၼေႃႈ။ ဢေႃႈၶႃႈ တႆႈၶၢဝ်းလႂ်ၵေႃႈလႆႈၶႃႈၼေႃႈ။ ယင်းၶႃႈ ၵေႃႈၼၼ်ႉ မွၵ်ႇႁႄႉ ၼမ်ႉႁႄႉၼႆၶႃႈၼၼ်ႉၼေႃႈ။ မွၵ်ႇၶၢဝ်ႁႃႈလူင်ၶႃႈ တဵၼ်းႁွမ်ၸဝ်ႈၶုၼ်သိၵျႃးၼေႃႈ။ ဢေႃႈ ႁႃႈလႅမ်ႈၼႆၼေႃႈ။ လၢႆလႅမ်ႈၵေႃႈလႆႈၶႃႈၼေႃႈ တဵၼ်းႁွမ်။ ႁႃႈလႅမ်ႈ ႁႃႈလႅမ်ႈၶႃႈ ႁႃႈလႅမ်ႈ တႆႈလၢတ်ႈၸဝ်ႈတီႈလုၵ်ႈၼေႃႈ။ ဢေႃႈ ၸဝ်ႈတီႈၶဵင်ႇၽြႃးၶႃႈလူး ၶဵင်ႇၽြႃးဢမ်ႇတႆႈၶႃႈၼေႃႈ။ ၶဵင်ႇၽြႃးသၢမ်လႅမ်ႈလုၵ်ႈ။ ဢေႃႈ ၶဵင်ႇၽြႃးသၢမ်လႅမ်ႈ ၸဝ်ႈတီႈႁႃႈလႅမ်ႈၼႆၶႃႈၼေႃႈ။ ဢေႃႈၶႃႈလုၵ်ႈ။ တဵၼ်းၶၢဝ်သွင်ပႃးၶႃႈ။ ပေႃးတဵၼ်းၶၢဝ် ပေႃးမီးၵေႃႈလႆႈလုၵ်ႈ ႁဝ်းသႂ်ႇၼႂ်းပၢၼ်ႉၼႂ်းၽိူၼ်ၼၼ်ႉၼေႃႈ။ ဢေႃႈၶႃႈ ၸူမ်းမႃးၶႃႈ။ ယိၼ်းလီ ယူႇလီမၢၵ်ႈမီး ႁဵတ်းတေႃႇၵေႃႈမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်းၼႃႈလုၵ်ႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ၶႃႈ မႂ်ႇသုင်ၶႃႈ။ ဢေႃႈ ႁႄႇလူဝ်ႇ ဢေႃႈ ၵေႃႈ ဢေႃႈၶႃႈ ဢၼ်မိူဝ်ႈၼႆႉၶႃႈ တေတႆႈတဵၼ်းသင်ၸႂ်လႄႈၶႃႈ။ ၶႅမ်ႉၼႃႇဢေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃဢေႃႈ။ ဢေႃႈ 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 ၶႃႈ။ ၵုၵ်းၸွတ်ႇတီႈလႂ်မႃးလႃႇ။ ဢေႃႈ တီႈဝတ်ႉၽြႃးသိင်ဢေႃႈ။ ဢေႃႈ တီႈဝတ်ႉၽြႃးသိင် လႆႈၶႃႈ။ သူးတွင်းၸႂ်ၼေႃႈ။ သၼ်ႇတႃႇၵၢၼ်ၸႂ် ပရၢတ်ႉထၼႃႇ ၸိူဝ်းလႆႈထိုၵ်ႈၺႃးသေၵမ်းၶႃႈ။ ဢေႃႈ ဢေႃႈ။ မႂ်ႇသုင် ယိၼ်းလီၶႃႈ ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈထၢၼ်ႈၼွင်ႉၸႃႉ ၽုၵ်ႇၸွတ်ႇတႆႈတဵၼ်း တႆႈဝၼ်းလႂ်လီၶႃႈ။ ဢူဝ်ႈ မိူဝ်ႈၼႆႉ ၶႅမ်ႉၼႃႇလုၵ်ႈ ဢၢင်ႇၵႃႇတီႈ 30 လိူၼ် 11 မႂ်ႇၶိုၼ်ႈ 8 ၶမ်ႈၼႆႉၼေႃႈ။ ဢဝ်လႅမ်ႈၸေႈၽိူၵ်ႇဝႆႉၽၢႆႇသၢႆႉ ၸေႈလိူင်ဝႆႉၽၢႆႇၶႂႃလုၵ်ႈ။ ဢေႃႈ ဢေႃႈၶႃႈ။ ယဝ်ႉၵေႃႈ ပေႃးၼွင်ႉတေပိုတ်ႇလၢၼ်ႉၼႆ ၼွင်ႉတေပိုတ်ႇလိူၼ်လႂ်လီၶႃႈပေႃႈ။ ဢေႃႈ လုၵ်ႈၵိူတ်ႇဝၼ်းသင်လုၵ်ႈ။ ၵိူတ်ႇဝၼ်းသုၵ်းဢေႃႈ။ ဝၼ်းသွၵ်ႉၵျႃႇ ဝၼ်းသုၵ်းၼႆၼေႃႈ။ ပိုတ်ႇဢွၼ်တၢင်းတီႈတေဢွၵ်ႇဝႃႇၼႆႉၵေႃႈ ၶႅမ်ႉၼႃႇလုၵ်ႈၼေႃႈ။ ဝၼ်းထီႉ 2 ဝၼ်းထီႉ 3 ၼႆႉၼႃႇ။ ဢေႃႈ ဝၼ်းထီႉ 2 ပေႃးလိူၼ်ၼႃႈ လူးၶွင်ယင်းပႆႇပေႃးတူဝ်ႈတၼ်းႁႂ်ႈဝႃႈ တေၶၢႆပဵၼ်ၶွင်ၵိၼ် ဢဝ်ပဵၼ်ၼမ်ႉပဵၼ်ယၢင်ႇၼႆပေႃႈ။ ဢေႃႈ ဢေႃႈၶႃႈ ဢေႃႈၶႃႈ။ ၵေႃႈၼႆႉ ဝၼ်းထီႉ 2 ထီႉ 3 ၼႆႉ လိူၼ်ၼႃႈၼႆႉလုၵ်ႈ။ ဢေႃႈ ၸမ်တေဢွၵ်ႇဝႃႇၼႆႉၼေႃႈ။ လီယူႇၼေႃႈပေႃႈၼေႃႈ ၼွင်ႉၵိူတ်ႇဝၼ်းသုၵ်းဝႃႈ ဝႃႈၸိူဝ်းမီးၸႂ်ၶႂ်ႈၶၢႆၶွင်ၵိၼ် ၶွင်ပဵၼ်ၼမ်ႉပဵၼ်ယၢင်ႇၼႆႉ။ ႁဵတ်းၵမ်းဢိတ်းလုၵ်ႈ ႁဝ်းမီးငိုၼ်းဢၼ်ၼႆႉၵေႃႈ ႁဝ်းၵေႃႈ ႁတ်းတႃႇတီႈတေလူင်းဢလၢင်း ၵူၺ်းၼႃႇ ဢမ်ႇၸႂ်ႈဝႃႈ မီးၵႃႈႁိုဝ်တေႃႉလူင်းတင်းသဵင်ႈ ဢမ်ႇၸႂ်ႈၼေႃႈလုၵ်ႈၼေႃႈ။ လွင်ႈတၢင်းၵႃႉတၢင်းၶၢႆၼၼ်ႉ မၼ်းတေလႆႈမီးတၢင်းမျၢတ်ႈတၢင်းဢၼ်ၼႆႉၼေႃႈ ဢၼ်လႂ်ပဵၼ်ဢလၢင်း ဢၼ်လႂ်ပဵၼ်ဢမျၢတ်ႈၼႆၼေႃႈ လႆႈလီဢိူဝ်ႈလုၵ်ႈၼေႃႈ။ ဢေႃႈ ဢေႃႈၶႃႈ ၼွင်ႉပိုတ်ႇလႆႈယူႇၼေႃႈပေႃႈၼေႃႈ။ လႆႈ ပဵၼ်ႁၢင်ႈလုၵ်ႈၼေႃႈ။ ဢေႃႈၶႃႈ ၸူမ်းၼမ်ၶႃႈ ပေႃႈ မႂ်ႇသုင်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ ပေႃႈသလေး။ ဝႃႈႁိုဝ်လႃႇလုၵ်ႈ။ ဢၼ် ဢမ်ႇႁူႉဝႃႈ ၼမ်ႉမၢၵ်ႇၶွၼ်ၼၼ်ႉ ပဵၼ်ၽွၵ်ႈၵႃႈလႂ်ၶႃႈ။ ဢဝ်ၽွၵ်ႈ ဢဝ်မွၵ်ႇၸုပ်ႉၸုပ်ႉ ယဝ်ႉဢဝ်ၽွၵ်ႈၽႅတ်ႈတီႈလႅမ်တဵၼ်း ယဝ်ႉၸင်ႇၵွႆႈဢဝ်ၽႆးၸႅပ်းတဵၼ်းတႂ်ႈလုၵ်ႈ။ ဢေႃႈ ယဝ်ႉတီႈမၼ်းလိူဝ်ၼၼ်ႉၵေႃႈ ၽွၵ်ႈၽႅတ်ႈ တီႈၶဵင်ႇၽြႃးၼေႃႈ။ ဢေႃႈၶႃႈ။ ဢဝ်သုၵ်ႈၼႃႈသုၵ်ႈတႃႁဝ်းလႆႈၼႃႇ။ ဢေႃႈၶႃႈ ဢေႃႈၶႃႈ။ ပုၵ်ႈၸေႃႇလႂ်မႃးလႃႇလုၵ်ႈ။ ဝတ်ႉသီသုၽၼ်းဢေႃႈ။ တီႈၼႃႈၵျွင်းဝတ်ႉသီသုၽၼ်း မႃးလႆႈသမုၼ်ၽႆးၼႃႇ။ ဢေႃႈၶႃႈ။ ယူႇလီၵိၼ်ဝၢၼ် ႁဵတ်းတေႃႇၵေႃႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်း မီးၸူၵ်ႈမီးလၢပ်ႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ လုၵ်ႈ မႂ်ႇသုင်လုၵ်ႈ။ မႂ်ႇသုင်ၶႃႈ။ ဢေႃႈၶႃႈ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တင်း ၵျေးၸူးယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃးၶႃႈ ႁူပ်ႉထူပ်းၺႃးၵၼ် လွမ်မူၼ်ႈတူၼ်ႈၸႂ် ပၼ်ၵေႃႉၼမ်ၵႂၢမ်း ပီႈၸၢႆးၼၢၼ်းလဵဝ် လႄႈ ၼၢင်းၶမ်းၼူၼ်း ပွႆႇဢွၵ်ႇဝႃႈ ႁွင်ႉလွင်ႈ ဝွၵ်ႈႁွင်ႉဝွၵ်ႈဝႃႈၵၼ် ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း မၢၵ်ႇမႆႉ တႃႇတီႈတေလူႇၵၢပ်ႈဢၢပ်ႈ တႃႇတီႈတေဢဝ်မႃးႁွႆႈ တႂ်ႈၶဵင်ႇတၢင်ႇပုတ်ႈၶႃႈ ၸိူဝ်ႉၶိူဝ်းတႆးႁဝ်း ပဵၼ်မၢၵ်ႇမူး မၢၵ်ႇဢုၼ်ၼႄႇ ၸိူဝ်းၸႃႉတီႈပဵၼ်မၢၵ်ႇလၢင်းၼႄႇ ၸႃႉၸိူဝ်းၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢမ်ႇၼၼ် ပဵၼ်မၢၵ်ႇၸွၵ်းၼႄႇ မၢၵ်ႇပၵ်းၼႄႇ မၢၵ်ႇပၵ်းမုၼ်ႇ မၢၵ်ႇပၵ်းၶမ်းၼႄႇ ၸႃႉၸိူဝ်းၼႆႉ ဢၼ်ၼႆႉ လွင်ႈမၢၵ်ႇမႆႉၶႃႈ ပီႈၼွင်ႉႁဝ်းၶႃႈ။ ပဵၼ်မၢၵ်ႇၵၢႆးဢၢင်ၼႄႇ မၢၵ်ႇၶေႃးလိင်းၼႄႇ ၸႃႉၸိူဝ်းၼႆႉ မၢၵ်ႇၶေႃးၶႄႇၼႄႇ မၢၵ်ႇၵဵင်ၼႄႇ ၵူၺ်ႈၼႄႇ ၵူၺ်ႈၼႆႉ ပဵၼ်ၵွပ်ႇၵေႃႈလႆႈ ပဵၼ်ႁိူဝ်းၵေႃႈလႆႈၶႃႈ။ ပိူၼ်ႈလႄႉၵၼ် တႃႇတီႈတေဢဝ်မႃးႁွႆႈ တႂ်ႈၶဵင်ႇတၢင်ႇပုတ်ႈၶႃႈ။ မၢၵ်ႇလၢင်းလိၼ်ၵေႃႈ မၢၵ်ႇထူႇလဵၼ်းၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မၢၵ်ႇၵေႃႈၵပ်းၼႄႇ မၢၵ်ႇဢိတ်ႇၼႄႇ မၢၵ်ႇၵႅမ်ၶွင်ၼႄႇ မၢၵ်ႇၸွၵ်း ၸႃႉၸိူဝ်းၼႆႉ မၢၵ်ႇၸၢင်ႈ ၸႃႉၸိူဝ်းၼႆႉၶႃႈ တီႈပိူၼ်ႈလႄႉၵၼ် တႃႇတီႈတေမႃးလူႇၵၢပ်ႈဢၢပ်ႈ ပဵၼ်ဢွႆႈ ဢွႆႈၼႆႉၵေႃႈ ပဵၼ်လမ်း ၵေႃႈပဵၼ်ပွင်ၵေႃႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇဝႃႈ တူၼ်ႈၵူၺ်ႈလႄႈ တူၼ်ႈဢွႆႈၼႆႉ ပိူၼ်ႈႁႂ်ႈတႅပ်းဢဝ်မႃး ၶုတ်းဢဝ်မႃးႁႂ်ႈ ပေႃးႁဝ်းၸုၼ်ႉယဝ်ႉၼႆၵေႃႈ ႁႂ်ႈဢဝ်ၵႂႃႇၽုၵ်ႇၵႂႃႇသွမ်ႈ ႁႂ်ႈမၼ်းၽႄလႆႈ ဢမ်ႇၸႂ်ႈဝႃႈ ၸုၼ်ႉၵႂႃႇပႅတ်ႈဝၢၵ်ႇပႅတ်ႈဝိူဝ် ဢမ်ႇၸႂ်ႈၼင်ႇၼၼ်ၶႃႈ။ ၵူၺ်းၼႃႇဝႃႈ တီႈပိူၼ်ႈဢမ်ႇလႄႉၵၼ် ၵမ်ႈၼမ်ၼမ်ၶႃႈၼႃႇ တီႈပိူၼ်ႈဢမ်ႇလႄႉၵၼ် ဢဝ်မႃးတၢင်ႇတီႈၶဵင်ႇတၢင်ႇပုတ်ႈ ဢမ်ႇလႄႉၵၼ် ဢဝ်မႃးႁွႆႈတီႈတႂ်ႈၶဵင်ႇတၢင်ႇပုတ်ႈၼၼ်ႉၵေႃႈ မီးမၢၵ်ႇၵိူဝ်ဝၢၼ်ၼႄႇ မၢၵ်ႇၶေႃၼႄႇ မၢၵ်ႇၽိူင်းၼႄႇ မၢၵ်ႇၽႆးၼႄႇ ၸႃႉၸိူဝ်းၼႆႉ ပိူၼ်ႈဢမ်ႇလႄႉၵၼ်လႃႈ ပိူၼ်ႈဢမ်ႇလႄႉၵၼ်လႃႈလႃႈၶႃႈၼေႃႈ။ ယဝ်ႉၵေႃႈ ပဵၼ်မၢၵ်ႇမူၼ်ႈ မၢၵ်ႇပိၼ်း ၸႃႉၸိူဝ်းၼႆႉၶႃႈ မၢၵ်ႇသၢၼ်ႈ ၸႃႉၸိူဝ်းၼႆႉ ပိူၼ်ႈဢမ်ႇလႄႉၵၼ် ဢဝ်မႃးလူႇတီႈတႂ်ႈၶဵင်ႇတၢင်ႇပုတ်ႈ မိူၼ်ၼင်ႇမၢၵ်ႇၽိူင်းၼႆႉ မၼ်းပဵၼ်ၵိရိယႃႇပုၼ်ႈၼိုင်ႈ ၶွင်ၼၢင်းယိင်းၼႆလႄႈ ပိူၼ်ႈဢမ်ႇလႄႉၵၼ် ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ ပဵၼ်တႅင်ၼႆႉ တႅင်ႁႆႈၵေႃႈယဝ်ႉ တႅင်လၢႆးၵေႃႈယဝ်ႉ တႅင်ၸိင်ႇၵေႃႈယဝ်ႉ ၵူႈသမ်ႇၵူႈလွင်ႈ ၸိူဝ်ႉၸႃႉပဵၼ်ၸိူဝ်ႉၶိူဝ်းၽၼ်းတႅင် လႆႈၵူႈသမ်ႇၵူႈလွင်ႈ ပီႈၼွင်ႉႁဝ်းၶႃႈၼေႃႈ။ မၢၵ်ႇပၵ်းမၢၵ်ႇၼွႆႉ ၸႃႉၸိူဝ်းၼႆႉ လႆႈသဵင်ႈ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸိူင်ႉၼင်ႇဝႃႈ လႆႈလူႇၵၢပ်ႈဢၢပ်ႈယဝ်ႉ ၼႂ်းဝၼ်း လိူၼ် 11 လွင်ႈ 1 ၶမ်ႈ ဝၼ်းၽြႃးလူင်းမိူင်းယဝ်ႉၼႆၵေႃႈ ပေႃးလႆႈဝၼ်းၼႄႇ 3 ဝၼ်းၼႄႇ ၸိူဝ်းၼႆႉ ပိူၼ်ႈၸုၼ်ႉၵေႃႈ ဢဝ်ၸႃႇၵႃႉ ဢဝ်မႃးႁုင်မႃးၵိၼ်မႃးယမ်ႉၵၼ် တူၼ်ႈၵူၺ်ႈလႄႈဢွႆႈ ပိူၼ်ႈၵေႃႈဢဝ်ၵႂႃႇၽုၵ်ႇၵႂႃႇသွမ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ လွင်ႈယွၼ်းၵၼ်တေႃႇၵေႃႈ တေမႃးသပ်းလႅင်းၼႄပၼ် ၼႂ်းဝၼ်းတၢင်းၼႃႈ။ လွင်ႈပွႆႇႁူင်းၾႆးမိၼ် ၵွပ်ႈဢီႈသင် တေပွႆႇႁူင်းၾႆးမိၼ် ၵွပ်ႈဢီႈသင် မီးၵႃႈၼူၵ်ႉၵႃႈတူဝ်ဢွၵ်ႇဝႃႈ ၵွပ်ႈဢီႈသင် မီးတႆးတဵၼ်းဢွၵ်ႇဝႃႈ ၵွပ်ႈဢီႈသင် မီးတၢင်းၵၼ်ႇတေႃးဢွၵ်ႇဝႃႈ ၸွမ်းထွမ်ႇၸွမ်းယိၼ်း ၵူႈမိူဝ်ႈၵူႈဝၼ်း ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ ပီႈၼွင်ႉမႄႈလိမ်းမႄႈတႅင်ၼေႃႈ။ ၽႂ်ၶႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈသေတႃႉၼႆၵေႃႈ ယႃႇပေလႆႈထၢင်ႇလဵၵ်ႉၶႃႈ ပိူၼ်ႈတေလႆႈပုၵ်ႉၸေႃႇၵၼ်တင်းၼမ်ၼေႃႈ။ ၵႂႃႇပုၵ်ႉၸေႃႇတီႈမႄႈတႅင်ၶႃႈ တီႈသႅင်ႇလၢၼ်ႉၵႅတ်ႇၶူၼ်ႁူဝ် ထွပ်ႉပႃႇပိူဝ်ႇ တီႈပိူၼ်ႈၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ၽၢႆႇတူၵ်းၵၢတ်ႇမႄႈမႃးလႆး ၸွမ်းၵၼ်တင်းသၢၼ်ၸဝ်ႈပေႃႈမႄႈမႃးလႆး ႁိမ်းၸဝ်ႈမိူင်းမႄႈမႃးလႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထႅမ်ထမ်ႈၵဵင်းလၢဝ် ၵႂႃႇပုၵ်ႉၸေႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉၸႆးပရႃႇၵၢၼ် မိူင်းၽၢင် ပုၵ်ႉၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်ႇသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းဢေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ႇၶွင်ႇ ယူႇတီႈၼႃႈတပ်ႉၼႆႉၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပဵင်းလူင် လၵ်းတႅင်ႇ မိူင်းတေႃႉ မိူင်းထႃး ပၢင်ၵမ်ႉၵေႃႇ ဢၵူႈမႃးပုၵ်ႉၸေႃႇ ၼႂ်းဝဵင်းပဵင်းလူင်ဢေႃႈ တီႈသႅင်ႇၸိၼ်းၸႅင်ႈၸေး မိူဝ်ႈလဵဝ်ပိူၼ်ႈသုတ်ႉၶၢႆမႃး ပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈ ၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမုင်ႈပွၵ်ႉ သၼ်ယွမ်သၢမ်ပူး သႅၼ်ႁႆ မႁႃႇထၢတ်ႈၵေႃႈ မိူဝ်းပုၵ်ႉၸေႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ဢေႃႈ ၼႂ်းဝဵင်းႁႅင်ဢေႃႈ ပုၵ်ႉၸေႃႇလႆႈတီႈသႅင်ႇၼွင်ႉၼၢင်းပေႇ သႅင်ႇဢိင်ၽိမ် သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ မိူဝ်ႈၼႆႉပဵၼ်ဝၼ်းပွၵ်ႈတႃႁူးဝၼ်းပုတ်ႉၶႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းပွၵ်ႈတႃႁူးဝၼ်းပုတ်ႉ ၼႂ်းၽွင်းယၢမ်းပီၵေႃးၸႃႇ 1387 ၶု ပီငူးဢွၼ်ႇ ပီၼႆႉ ပဵၼ်ၽူႈမီးၵၢမ်ႇၸတႃႇဝႃႇသၼႃႇ တီႈမၼ်းပဵၼ်မင်ႇၵလႃႇလီ ၶိုၼ်ႈယႂ်ႇတူဝ်းတွၼ်း ႁိူဝ်ႈႁိူင်းပိူင်းသႂ်ၶႃႈ။ မိူၼ်ၼင်ႇၼမ်ႉမၼ်းတိုၵ်ႉၶိုၼ်ႈ ၼမ်ႉၶိုၼ်ႈၵေႃႈလႅပ်ႈ ၵေႃႈၶႅၼ်းတေႃႈႁႂ်ႈၼႅတ်ႈတၵ်းၵၼ် ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉပဵၼ်ၵူၼ်းပွၵ်ႈတႃႁူးဝၼ်းပုတ်ႉ တေၸႃႉႁဵတ်းႁႅၵ်ႈလွင်ႈလႂ်ၵေႃႈ ၼႂ်းၽွင်းယၢမ်းပီၼႆႉ တွင်ႈထၢမ်ပႃႈၼႃႈပႃႈလင်သေလႄႈ ၶတ်းၸႂ်ၵျိူဝ်းၸႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းလမ်းပၢင်းၶႃႈ ပုၵ်ႈၸေႃႇၵူဝ်းၵႂႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၶႄႇၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလီဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႇ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝၢတ်ႉ 92 ပုၵ်ႈၸေႃႇလႆႈ တီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မႂ်ႇသုင်ၶႃႈ။ ႁႄႇလူဝ်ႇၶႃႈ။ ဢေႃႈၶႃႈ ပေႃႈၸရေး။ ဢေႃႈၶႃႈ။ ၶႃႈ ထၢမ်ပေႃႈၸရေး ဝၼ်းထီႉ 1 ဝၼ်းပုတ်ႉ ၸွင်ႇလီ ပေႃးဝႃႈၵေႃႈ လုၵ်ႈဝႃႈ ဝႃႈၶႂ်ႈၵႂႃႇၽိုၵ်းႁၢၼ် တီႈမႂ်ႇ ၵႂႃႇယူႇၵဵင်းမႆႇဝႃႈ။ ၵႂႃႇယူႇၵဵင်းမႆႇ မၼ်းၵိူတ်ႇဝၼ်းသင်လႃႇၼၼ်ႉ။ ၵေႃႈ ဝၼ်းၸၼ်ၶႃႈ။ ၵူၼ်းတၼင်းလႃႇ ဝၼ်းၸၼ် မၼ်းတေၵႂႃႇႁဵတ်းၵၢၼ်ၼႆ လႆႈ။ မၼ်းၵႂႃႇၽိုၵ်းၵၢၼ်ၵႂႃႇ။ ဢေႃႈ ၵႂႃႇၽိုၵ်းငၢၼ်း။ ဢေႃႈ ပေႃးၵူၼ်းတၼင်းလႃႇ ဝၼ်းၸၼ်လႆႈ ဝၼ်းၼၼ်ႉ ဝၼ်းၵမ်ႉ ဝၼ်းထွၵ်ႈမၼ်းယူႇၼေႃႈ။ ဢေႃႈ လႆႈၶႃႈ လႆႈၶႃႈ ပေႃးပဵၼ်ၵူၼ်းတၼင်းလႃႇ ဝၼ်းၸၼ်ၼေႃႈ။ ၶႃႈ ဢေႃႈ ၶႃႈ။ ယူႇတၢင်းလႂ်ၶႃႈလႃႇ။ ယူႇတၢင်းဝဵင်းၽၢင်ၼႃႇၶႃႈ။ ဢေႃႈ ယူႇတီႈမႄႈႁၢင်ႈၼႃႇၶႃႈ။ ဢေႃႈ ပီႈၼွင်ႉတၢင်းမႄႈႁၢင်ႈ မိူင်းၽၢင်ၼေႃႈ။ ၶႃႈ ၶႃႈ ဢေႃႈ ၶႃႈ။ ၽူႈၸွတ်ႇတဵၼ်းတီႈလႂ်လႃႇ ပီႈၼွင်ႉမႄႈႁၢင်ႈ မိူင်းၽၢင်ၼႆႉ။ ၽူႈၸွတ်ႇတီႈၼမ်ႉမေႃႇသဝႃႇၶႃႈ။ လႆႈ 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 မင်ႇၵလႃႇပၼ်လုၵ်ႈလၢင်းလုၵ်ႈလၢၼ်ပႃးၼႃႈ။ ဢေႃႈ ၶႃႈ ဢေႃႈ ၶႃႈ။ ႁႂ်ႈၶဝ်ယူႇလီမၢၵ်ႈမီး ႁဵတ်းတေႃႇၶွမ်ႇၼၼ်ႉ ပိင်ႇၺႃႇၺၢၼ်ႇ ႁႂ်ႈၶဝ်ၶႅၼ်ႇလူင်ႉလႅၼ်ႇပႆၵႂႃႇတၢင်းၼႃႈၼႃႈ။ ဢေႃႈ ၶႃႈ ဢေႃႈ ၶႃႈ။ မႂ်ႇသုင် ယိၼ်းလီၶႃႈ။ မႂ်ႇသုင်ၶႃႈ။ ၶႃႈ မႂ်ႇသုင်ၶႃႈ။ ဢေႃႈ ၶႃႈ မႂ်ႇသုင်ၶႃႈ ပေႃႈၸရေး။ ဢေႃႈ ဝႃႈႁိုဝ်လုၵ်ႈ။ ဢၼ် မိူဝ်ႈၼႆႉ တေယၢႆႉတီႈယူႇၸွမ်းလႆႈၶႃႈ။ လႆႈဢေႃႈ လႆႈၶႃႈ။ လုၵ်ႈ ၵႂႃႇယူႇတီႈမႂ်ႇ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၸဝ်ႈတီႈၸဝ်ႈတၢင်းပႃးၼေႃႈ လုၵ်ႈၼေႃႈ။ ဢေႃႈ ၶႃႈ။ ယူႇတၢင်းလႂ်လႃႇလုၵ်ႈ။ တေယၢႆႉၵႂႃႇတၢင်းသၼ်ၵမ်ႇပႅင်းဢေႃႈ။ ဢေႃႈ သၼ်ၵမ်ႇပႅင်းၼႆၼေႃႈ။ ဢေႃႈ လႆႈၶႃႈလုၵ်ႈ ယူႇလီၵိၼ်ဝၢၼ် ႁဵတ်းတေႃႇၶွမ်ႇမၢၼ်ႇ ၶိုၼ်ႈယႂ်ႇတူဝ်ႈတွၼ်း။ ၶႃႈ မႂ်ႇသုင်လုၵ်ႈ။ ၶႃႈ။ ဝၼ်းပွႆႇဢွၵ်ႇဝႃႈ ၼမ်ႉၵႂၢမ်းၶွင်ၼွင်ႉၼၢင်းတၢၼ်း ၸၢႆးၸိုၼ်ႈလႅင် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉမႄႈသၢႆ တႃႈၶီႈလဵၵ်းၶႃႈ ယူႇယၢၼ်ၵႆၵၼ်ဢိတ်းၼိုင်ႈၵေႃႈ ၼႅတ်ႈၽိတ်ႈပၢင်းဝႆႉဢွၼ်တၢင်း ပီႈၼွင်ႉတၢင်းၽႃတႅၵ်ႇ ပီႈၼွင်ႉတၢင်းထိူတ်ႉထႆး ၸႃႉၸိူဝ်းၼႆႉၶႃႈ ၼႅတ်ႈမႃးပုၵ်ႉၸေႃႇၼေႃႈ တၢင်းလၢၼ်ႉသွင်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ၵေႃႈ ၵႂႃႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်း ပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တၢင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႉၸေႃႇလႆႈ တီႈဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႉၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆးဢေႃႈ ၵႂၢင်ႈယႂ်ႇတၢၼ်ႇလႂ်သေတႃႉၼႆၵေႃႈ ပုၵ်ႉၸေႃႇလႆႈတီႈလဵဝ်ၵူၺ်းၶႃႈ။ တီႈလဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃၸၵ်းသၢၼ် ပုၵ်ႉၸေႃႇတီႈၼၼ်ႈ။ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝဵင်းၶျႆးဢေႃႈ တီႈဝၢၼ်ႈလၢႆးတလေႃႉ ပွၵ်ႉမူႇတီႈ 18 သဵၼ်ႈတၢင်း ၵိဝ်ႉ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇပႆ ၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼႆႉၶႃႈ ပုၵ်ႉၸေႃႇတီႈၼၼ်ႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းထုၼ်း တေမီးၵျႃႇသပတေး ဝၼ်းၽတ်းတီႈ 2 သွၵ်ႉၵျႃႇ ဝၼ်းသုၵ်းတီႈ 3 ၸၼေႇ ဝၼ်းသဝ်တီႈ 4 ၶႃႈ။ ၼႂ်းၽွင်းယၢမ်းၸမ်ၸမ်ၼႆႉ ၼႂ်းလိူၼ် 11 မႂ်ႇၼႆႉၼေႃႈ ၸိူဝ်းၸႃႉတေလဵင်ႉၸဝ်ႈတီႈၸဝ်ႈတၢင်းၵၼ်ၼႂ်းဝႃႇၵေႃႈ ငိူင်ႉဝႄႈၶွင်လိပ်းၶွင်ၶႅဝ်ၼေႃႈ။ ပေႃးတေလဵင်ႉၶွင်လိပ်းၶွင်ၶႅဝ်ၵေႃႈ ပႂ်ႉထႃႈဝၢႆးဢွၵ်ႇဝႃႇ ၸင်ႇၵွႆႈလဵင်ႉ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တီႈၶဵင်ႇတၢင်ႇပုတ်ႈၼၼ်ႉ ပိူၼ်ႈလႄႉၵၼ် ႁႂ်ႈမီးၼိူဝ်ႉမီးပႃၼႃႇ ပီႈၼွင်ႉႁဝ်းၶႃႈ။ ပိူၼ်ႈလႄႉၵၼ်လႃးလႃး ၽြႃးပဵၼ်ၸဝ်ႈ ပိူၼ်ႈသုင်းၼိူဝ်ႉသုင်းပႃ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ်ႇ လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႂႆႇလႆႈ တီႈမႄႈသူၺ်ႇဢေႃႈ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ်ၶႃႈ တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီး ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃး မႄးၶၸၢၼ်းပူင်ၼမ်ႉမႆႉ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင် ပုၵ်ႉၸေႃႇတီႈၼၼ်ႈ။ မိူဝ်ႈၽုၵ်ႈပဵၼ်ၵျႃႇသပတေး ဝၼ်းၽတ်းတီႈ 2 ၼႂ်းလိူၼ်ႁူဝ်တီႈ 10 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 11 မႂ်ႇ ၶိုၼ်ႈ 10 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ ပီဢင်းၵိတ်ႉ 2025 ပီၵေႃးၸႃႇ 1387 ၶု မိူဝ်ႈလဵဝ်ပဵၼ်ပီငူးဢွၼ်ႇ။ ၸိူဝ်းၸႃႉၵိူတ်ႇပီငူးဢွၼ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင်ဢေႃႈ ယူႇတီႈၵျွင်းၸေႇတီႇသီႇမႁႃႇပေႃးတိ ပုတ်ႉထၶယႃႇ မိူင်းၵလႃး မိူင်းဢိၼ်ႇတရိယ ပုၼ်ႉၶႃႈ။ ၵူၺ်းၼႃႇဝႃႈ ပေႃးယူႇဝဵင်းၵဵင်းမႆႇ ၵူမ်ႈၵွမ်ႈၼွမ်းဝႆႈတေႃႇ ၸေႇတီႇထၢတ်ႈမျၢတ်ႈ တီႈၵျွင်းၸေႇတီႇၸဵတ်းယွတ်ႈလႆႈ၊ ၵူမ်ႈၵွမ်ႈၼွမ်းဝႆႈတေႃႇ ငဝ်ႈမႆႉၺွင်ႇလီ ငဝ်ႈမႆႉၺွင်ႇထွတ်ႈ ငဝ်ႈမႆႉၺွင်ႇမျၢတ်ႈလႆႈ ၸိူဝ်းၸႃႉၵိူတ်ႇပီငူးဢွၼ်ႇၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇဝႆႉၽၢႆႇသၢႆႉႁဝ်းၶႃႈ လႅမ်ၸေႈလိူင်ဝႆႉၽၢႆႇၶႂႃ။ ယဝ်ႉၵေႃႈ ၵျွင်းဝတ်ႉၽြႃးသိင် ပိုတ်ႇပိုတ်ႇၵူႈမိူဝ်ႈၵူႈဝၼ်းၶႃႈ။ ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်းပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်း ၸပ်းတၢင်းလူင် ႁၢင်ႈလူင်ဝဵင်းၵုမ်ၵၢမ်ၼႆႉၵမ်းလဵဝ်ၶႃႈ။ မိူင်းတႆးၵေႃႈ တႆးဝၼ်းဢွၵ်ႇဝႃႇ ဝၼ်းလဵဝ်ၵၼ်ၶႃႈ ဝၼ်းတီႈ 7 လႄႈတီႈ 8 ၼေႃႈ လိူၼ် 11 မူၼ်း လႄႈ လိူၼ် 11 လွင်ႈ 1 ၶမ်ႈ ပီႈၼွင်ႉႁဝ်းၶႃႈ။ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်ႈ မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇၼႂ်းဝဵင်းလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ်ဢေႃႈ ၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇ ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီဢမ်ႇလႄႈ တေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင် ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈဢေႃႈ။ မၼ်းမူၺ်ႉလွင်ႈၵူၼ်းထဝ်ႈၵူၼ်းၵႄႇ ဢမ်ႇလီတေသိုပ်ႇၸႃႇတႃႇ ပၼ်ၵူၼ်းထဝ်ႈၵူၼ်းၵႄႇ ထဝ်ႈဝၢၼ်ႈထဝ်ႈၼႃး ႁွင်ႉၶႂၼ်ၶႂၼ်ၵေႃႈဢမ်ႇပႆႇမႃး ႁူပ်ႉထူပ်းၺႃးၽီၵိၼ်ၵူၼ်း။ ဢမ်ႇလီတေၸၢၵ်ႇသုတ်ႉၶၢႆႉမႃးယူႇ ဝဵင်းလဵဝ်ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ် ႁပ်ႉလုၵ်ႈၵိၼ်ၸၢင်ႈ ပဵၼ်လုၵ်ႈၵိၼ်ၸၢင်ႈ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းပႆႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉငိူင်ႉဝႄႈ။ ပေႃးပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းလႅၵ်ႈၶႅမ်ႉၼႃႇ ၵွပ်ႈပိူဝ်ႈပဵၼ်တၢင်းႁိုင် ပိုင်ႈသႂ်ႇၽြႃးတီႈသႅင် ၶိတ်းတူၵ်းသႂ်ႇၼင်ႇပၢတ်ႈ 6 6 ပၼ်ႇၶိုၼ်ႈမဝ်ႇၵႃႈ ႁူပ်ႉထူပ်းၺႃးၶိင်ႇၼႃႇလီႇ ၵွင်ႉမွင်းယၢမ်းမျၢတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 22 ၸိုဝ်ႈဝႃႈ ၽူႈမီးပရေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇတီႈတေသိုဝ်ႉၶၢႆ ဝဵၵ်ႉၸွၼ်ႉ ယႃႉထူမ်ၼႃးလိၼ် ၶႅမ်ႉၼႃႇၶႃႈ ပေႃႈလဵင်ႉမႄႈလဵင်ႉၼေႃႈ။ တေသိုဝ်ႉတေၶၢႆၵၼ် မိူဝ်ႈၽုၵ်ႈၶႅမ်ႉၼႃႇ။ ယုၵ်ႉၵေႃႈ ၶိတ်းတူၵ်းသႂ်ႇၼင်ႇပၢတ်ႈ 5 ၸိုဝ်ႈသူၽႃႇယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ တႃႇၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၽုၵ်ႇသွမ်ႈဢဝ်ၵိင်ႇဢဝ်ၵၢၼ်လႆႈလီၼႃႇၶႃႈ။ ပဵၼ်ဝၼ်းပုၼ်ႉၼႃႇတိတ်ႉထိၶႃႈ။ တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈတႅမ်ႈလွင်ႈႁေႃး ဢဝ်ၶဝ်ႈသႂ်ႇယေးသႂ်ႇလွင်ႈ ဢဝ်ၶဝ်ႈၼႂ်းယေးၼႂ်းလွင်ႈၵႂႃႇတမ် ပဵၼ်ဝၼ်းလႃႇၸႃႉ လွင်ႈၸူၵ်ႈလွင်ႈလၢပ်ႈထႅင်ႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်ႈၶူၼ်ႁူဝ်ၵေႃႈလႆႈလီၶႃႈ။ ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း တီႈပဵၼ်မင်ႇၵလႃႇၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇ မင်ႇၵလႃႇပၼ်ၵူႈၸဝ်ႈၵူႈပႃး ႁႂ်ႈပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ လႆႈမီးတၢင်းယူႇလီ လႆႈမီးတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ။ ၶေႃႈယွၼ်းသူးတွင်း တိူင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ပၵ်းပိူင်ယိူင်းမၢႆ ၶျႃႉဝႆႉၸမ်ၵႆတၢၼ်ႇလႂ်ၼႆၵေႃႈ ၵႂႃႇႁွတ်ႈၵႂႃႇၽႅဝ်ယဝ်ႉၵေႃႈ ႁႂ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ထိုင်ပေႃးလႆႈပဵၼ်ပေႃႈၶမ်းမႄႈၸၢင်ႉ လူင်းဢလၢင်းလွင်ႈလႂ်ၵေႃႈ ႁႂ်ႈမီးဢမျၢတ်ႈၼမ်တွၼ်း ပုၼ်ႈၽွၼ်းတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁႂ်ႈမျႃႉႁႂ်ႈထွၵ်ႇႁႂ်ႈမျွၵ်ႈပၼ် ပီႈၼွင်ႉဢမျႃးႁဝ်းၶႃႈ လႆႈပဵၼ်ၶိင်းသထေး ၼၢႆးသထေး ၽူဝ်မေး လႆႈယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် လုၵ်ႈလၢၼ်ၵေႃႈ ၶိုၼ်ႈဝႃႈငၢႆႈ ထွမ်ႇၵႂၢမ်းၶိုၼ်ႈယႂ်ႇ တူဝ်ႈတွၼ်းၵၼ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃးသျႃးမျႃး မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ မိူဝ်ႈလွႆးလွႆးၼႃႈ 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 ၼွင်ႉဢိူၺ်း။ မိူဝ်ႈလွႆးလွႆးၼႃႈ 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 ၼွင်ႉ ၶၢဝ်းယၢမ်းထိုင်မႃးယဝ်ႉ ၽူႈတေလႆႈယႃႇ ယႃႇပေလိုမ်းၵႂၢမ်းႁဝ်းမၼ်ႈၵၼ်။ ၶွပ်ႈၸႂ်ၸိုင်မႃး တွင်ႈၶွႆႈၶိုၼ်းႁၼ် မိူဝ်ႈလွႆးလွႆးၼႃႈ ၼွင်ႉဢိူၺ်း။ ၸႂ်ထိုင်ဝၼ်းႁၵ်ႉ ၸိူဝ်းဢၼ်သုတ်းသဵင်ႈၵႂႃႇ သင်ၶႂၢမ်းၶေႃႈလဵဝ် ၶုၵ်းၸႂ်လႆႈၸၢႆးၼႃႈ ၸဵပ်းတူၺ်းၼႃႈၵၼ် ၸႂ်ပဵၼ်သိူဝ်း မိူဝ်ႈလွႆးလွႆးၼႃႈ။